ပီၶရိတ်ႉ 2019 လိူၼ်သႅပ်ႇထႅမ်ႇပႃႇ 17 ဝၼ်း တမ်ႈၼႂ်းၵျွင်းၵေႇရမၢၼ်ႇ ဢွင်ႇဝဵင်းၵူတ်ႉၶၢႆ ႁဝ်းၸဝ်ႈၵေႃႈလႆႈမႃး ပိုတ်ႇၽုၺ်ႇပၢင်တြႃး ဝိပသ်သၼႃႇ တမ်ႈၼမ်သႃႇ ၶဝ်ႈတင်း 10 ဝၼ်း ဝၼ်းၼႆႉ ဝၼ်းမိူဝ်ႈၼႆႉ တႃႇတေမႃး မဵတ်ႉတႃႇတြႃးပၼ် ယေႃးၵီႇ ၶိင်းၼၢႆး ယိင်းၸၢႆးႁဝ်းၶဝ် ပုၼ်ႈတႃႇၶမ်ႈၼႆႉ ၼႂ်းႁူဝ်ၶေႃႈတြႃးႁဝ်း ႁဝ်းသႂ်ႇၸိုဝ်ႈမၼ်းဝႃႈ လူသီႇမဵဝ်းၼႆႉ လူလၢႆမဵဝ်း။ ၽြႃးပဵၼ်ၸဝ်ႈၼႆႉ ၵႅၼ်ႇၸဝ်ႈႁေႃးတြႃးၼႆႉၵေႃႈ ၵႅၼ်ႇၸဝ်ႈဢဝ်ဢၼ်ၸမ်ႁဝ်းဢေႃႈလႄႈ ႁေႃးၼႄပၼ်ၵူၼ်းႁဝ်း မၼ်းၸဝ်ႈဢဝ်ၼမူၼ်ႇၼႃႇ တီႈတႅၵ်ႈဢၼ်ၸမ်ၵူၼ်းဢၼ်ႁဝ်းယၢမ်ႈႁၼ်ၼႆလႄႈ ဢဝ်ႁဵတ်းပဵၼ်တြႃး ပေႃးၼၼ်ႁဝ်းၵေႃႈပွင်ႇၸႂ်ငၢႆႈၼႃႇ ၵူၼ်းႁဝ်းၵေႃႈပွင်ႇၸႂ်ငၢႆႈ တြႃးၽြႃးပဵၼ်ၸဝ်ႈၼႆႉ ၸဵမ်လုၵ်ႈဢွၼ်ႇ ၸဵမ်ၼၢင်းယိင်း ပွင်ႇၸႂ်ငၢႆႈဝႃႈ တြႃးၽြႃးပဵၼ်ၸဝ်ႈၼႆႉ။ ၵွပ်ႈၼၼ်လႄႈ လူသီႇမဵဝ်းၼၼ်ႉၼႆႉ ယေႃးၵီႇႁဝ်းၶဝ် ၸွင်ႇယၢမ်ႈႁၼ်ၼူ ၼႃႇဝႃႈ ၼူ မေႃး မေႃးၸူႇၸူႇၸွမ်းၸွမ်း ၼူၼႃႇ ၽႂ်ၵေႃႈယၢမ်ႈႁၼ်ၼင်ႇၽၢင်မၼ်းၼႃႇ။ ၼႂ်းၽြႃးပဵၼ်ၸဝ်ႈ မႃးၸႅတ်ႈတူၺ်း သၽေႃးသၽႃႇဝ ၼူဝႃႈၼၼ်ႉ မီးသီႇမဵဝ်းဝႃႈၼႆ။ မီးလၢႆမဵဝ်း။ ၼူမၢႆၼိုင်ႈၼႆႉ မေႃၶုတ်းႁူးဢႃႈ။ မေႃသင်။ ႁူးၼႆႉ မေႃၶုတ်းၼႃႇ ၶုတ်းႁူးလိၼ်ၼႆႉ ၶုတ်းၶဝ်ႈၵႂႃႇၼႂ်းလိၼ်ႁေ ငွၵ်းသၢႆႉငွၵ်းၶႂႃ လမ်ႇလူင်းတၢင်းတႂ်ႈ ထွင်ႈၶိုၼ်ႈတၢင်းၼိူဝ် မၼ်းမေႃႁဵတ်းႁူးၼႃႇ။ ႁူးပုၼ်ႉႁူးၼႆႉ ႁႂ်ႈမႃးပွင်ႇၵၼ်ၸိူင်ႉၼႆၵေႃႈ မေႃၶုတ်းဝႃႈ။ ၼူမၢႆၼိုင်ႈၼႆႉ မၼ်းမေႃၶုတ်းႁူး ၵူၺ်းၵႃႈ မၼ်းသမ်ႉဢမ်ႇယူႇႁူး ဢၼ်ၼႆႉ ၸွင်ႇသမ်ႉယူႇႁူး။ ၶုတ်းတဵင်ႈၶုတ်းႁူးယူႇ မၼ်းသမ်ႉဢမ်ႇယူႇႁူး ၶုတ်းလႄႈၼၼ်ႉၵေႃႈ မၼ်းသမ်ႉယူႇၼႂ်းႁူး။ ၼႆႉပဵၼ်ၼူမၢႆၼိုင်ႈ ႁဝ်းတွင်းဝႆႉဝႃႈ ၶုတ်းႁူး ဢမ်ႇယူႇႁူး။ ၼူမၢႆသွင် သမ်ႉဢမ်ႇမေႃၶုတ်းႁူးဢႃႈ။ ႁႂ်ႈမၼ်းၵႂႃႇၶုတ်းႁူးလိၼ်တႄႉ ၼူမၢႆသွင်ၼႆႉ မၼ်းဢမ်ႇမေႃ။ ၵူၺ်းၵႃႈ ႁူးဢၼ်ပိူၼ်ႈၶုတ်းဝႆႉၼၼ်ႉတႄႉ မၼ်းသမ်ႉၵႂႃႇၸွၼ်ယူႇဢႃႈ၊ မၼ်းၵေႃႈမေႃယူႇၼႂ်းႁူး။ ၼူမၢႆသွင်ၼႆႉတႄႉ မၼ်းဢမ်ႇၶုတ်းႁူး ၵူၺ်းၵႃႈ မၼ်းသမ်ႉႁဵတ်းသင်၊ မၼ်းသမ်ႉယူႇႁူးၼႆ။ မၢႆၼိုင်ႈၼႆႉ ၶုတ်းႁူး ဢမ်ႇယူႇႁူး၊ မၢႆသွင် ဢမ်ႇၶုတ်းႁူး သမ်ႉယူႇႁူး၊ ႁဝ်းတွင်းဝႆႉၸိူင်ႉၼႆ။ ၼူမၢႆသၢမ် ၶုတ်းၵေႃႈ မၼ်းဢမ်ႇမေႃၶုတ်းႁူးဢႃႈ ၼူမၢႆသၢမ်ၼႆႉ။ လိူဝ်သေၼၼ်ႉ ၼႂ်းႁူးၵေႃႈ မၼ်းသမ်ႉဢမ်ႇယူႇ။ ၼူမၢႆသၢမ်ၼႆႉ ၶုတ်းၵေႃႈဢမ်ႇၶုတ်း ယူႇၵေႃႈဢမ်ႇယူႇ ႁဝ်းၼႆႉတွင်းဝႆႉ။ ၼူမၢႆသၢမ်ၼႆႉ ပဵၼ်ၸိူင်ႉႁိုဝ်။ ၶုတ်းၵေႃႈဢမ်ႇၶုတ်း ယူႇၵေႃႈမၼ်းယူႇႁူး။ ၵမ်းလိုၼ်း ၼူမၢႆသီႇ၊ ၼူမၢႆသီႇသမ်ႉ ၶုတ်းၵေႃႈ မၼ်းမေႃၶုတ်းႁူး၊ မေႃၶုတ်းသေဢမ်ႇၵႃး မၼ်းသမ်ႉယူႇၼႂ်းႁူးၵွၼ်ႇဝႃႈၼႆ။ ဢၼ်ဝႃႈ ၼူမၢႆသီႇၼႆႉ ႁဝ်းတေလႆႈတွင်းဝႆႉဝႃႈ ၶုတ်းၵေႃႈၶုတ်း ယူႇၵေႃႈယူႇ။ ၼူမီးလၢႆမဵဝ်း။ ပဵၼ်သင်ၵူၺ်း။ ၶုတ်းႁူး ဢမ်ႇယူႇႁူး၊ ဢမ်ႇၶုတ်းႁူး သမ်ႉယူႇႁူး၊ ၶုတ်းၵေႃႈဢမ်ႇၶုတ်း ယူႇၵေႃႈဢမ်ႇယူႇ၊ ၶုတ်းၵေႃႈၶုတ်း ယူႇၵေႃႈယူႇ။ ၼူသီႇမဵဝ်း။ မၢႆၼိုင်ႈၼႆႉ ပဵၼ်သင်ၵေႃႈ။ ၶုတ်းႁူး ဢမ်ႇယူႇႁူး။ မၢႆသွင် ဢမ်ႇၶုတ်းႁူး သမ်ႉယူႇႁူး။ မၢႆသၢမ် ၶုတ်းၵေႃႈဢမ်ႇၶုတ်း ယူႇၵေႃႈဢမ်ႇယူႇ။ မၢႆသီႇ ၶုတ်းၵေႃႈၶုတ်း ယူႇၵေႃႈယူႇ။ ၸိူင်ႉၼင်ႇဝႃႈ ၼူသီႇမဵဝ်း မီးၸိူင်ႉၼင်ႇၼၼ်ၼၼ်ႉ ၼႂ်းသႃႇသၼႃႇၽြႃးပဵၼ်ၸဝ်ႈၼႆႉၵေႃႈ ၵူၼ်းႁဝ်းၼႆႉၵေႃႈ မီးသီႇမဵဝ်းဢႃႈ။ မီးလၢႆမဵဝ်း။ ၼူဢၼ်ၶုတ်းႁူး ဢမ်ႇယူႇႁူးၼၼ်ႉ မိူၼ်ၸိူင်ႉႁိုဝ်ၼႆ မိူၼ်ၵူၼ်း မၢင်ၵေႃႉမၢင်ၵူၼ်း မၢင်ၸဝ်ႈမၢင်ပႃးၼႆႉ ၶဝ်တေႁေႃးတြႃးပၼ်ပိူၼ်ႈ။ ၶဝ်ႁေႃးတြႃးပၼ်ပိူၼ်ႈ။ ၵၢၼ်ဢၼ်ႁေႃးတြႃး ၵၢၼ်သွၼ်လိၵ်ႈသွၼ်ထမ်း ၵၢၼ်သွၼ်ပရိယတ်ႉၼႆႉ မၼ်းမိူၼ်ၸိူင်ႉၼူဢၼ်ၶုတ်းႁူးၼၼ်ႉဝႃႈ။ ၼႆႉမၼ်းပဵၼ်ၵၢၼ်ပရိယတ်ႉ။ ၵၢၼ်ပရိယတ်ႉၼႆႉ ၵၢၼ်သွၼ်လိၵ်ႈသွၼ်ထမ်း ၵၢၼ်ႁေႃးတြႃးၸိူဝ်းၼႆႉ ၼႆႉႁွင်ႉဝႃႈ ၵၢၼ်ပရိယတ်ႉ ႁွင်ႉဝႃႈ မၼ်းမိူၼ်ၸိူင်ႉၼူမၢႆၼိုင်ႈ ၶုတ်းႁူး မေႃၶုတ်းႁူး။ ၵူၼ်းမၢင်ၵေႃႉမၢင်ၵူၼ်း မၢင်ၸဝ်ႈမၢင်ပႃးၼႆႉ ၶဝ်တေႁေႃးပၼ်ပိူၼ်ႈၵူၺ်း၊ ၶဝ်ၸဝ်ႈသမ်ႉဢမ်ႇၵျၢင်ႉၵမ်ၼႆ ၵူၼ်းမဵဝ်းၼႆႉၵေႃႈမီးဝႃႈ။ ၸွင်ႇမီးဢမ်ႇမီးဢႃႈ။ မိူဝ်ႈပၢၼ်ၽြႃးပဵၼ်ၸဝ်ႈၵေႃႈမီး ပၢၼ်တေႃႈလဵဝ်ၵေႃႈမီး၊ မိူဝ်းၼႃႈထႃႈပၢႆၵေႃႈ တေႃႇတေသိုပ်ႇမီးယူႇ ၵူၼ်းမဵဝ်းၼႆႉ။ မၼ်းပဵၼ်ဢၼ်သွၼ်ပၼ်မၼ်းၵူၺ်း၊ တူဝ်ၶဝ်တႄႉ ၶဝ်ဢမ်ႇၵျၢင်ႉၵမ်။ ပေႃးပဵၼ်ၵႂၢမ်းႁဝ်းဝႃႈတႄႉၵေႃႈ တေလႆႈဝႃႈၸိူင်ႉၼင်ႇ ၽႃႉၽၢႆဝိတ်ႉ ၵၼ်းၵဝ်ႇဢမ်ႇလႆႈ ဢၼ်ဝႃႈၼၼ်ႉၼႃႇ။ ၽႃႉၼႆႉ မၼ်းၽၢႆတၢၼ်ႇၼိုင်ႈၽၢႆ ႁႂ်ႈမၼ်းၶိုၼ်းဝိတ်ႉၶိုၼ်းၵၼ်း ၸွင်ႇဝိတ်ႉလႆႈ။ ဝိတ်ႉလႆႈ မၼ်းၵေႃႈဝိတ်ႉပၼ်ပိူၼ်ႈၵူၺ်း။ ဢၼ်ၼႆႉ မၼ်းမိူၼ်ၼူမၢႆၼိုင်ႈ ၶုတ်းႁူး မဵဝ်းႁူး ၵူၼ်းမၢင်ၵေႃႉၼႆႉ ၶဝ်တေႁေႃးၼႄပိူၼ်ႈ လၢတ်ႈၼႄပိူၼ်ႈ သပ်းလႅင်းၼႄပိူၼ်ႈ ၼႄတြႃးပၼ်ပိူၼ်ႈၵူၺ်းၵႃႈ တူဝ်ၶဝ်ၸဝ်ႈတႄႉ ဢမ်ႇၵျၢင်ႉၵမ်ၼႆ။ ၼႆႉပဵၼ်ပုၵ်ႉၵူဝ်ႇၵေႃႉမၢႆၼိုင်ႈ မိူၼ်ၼူမၢႆၼိုင်ႈ ၶုတ်းႁူး ဢမ်ႇယူႇႁူးၼႆ ဢွၼ်ၵၼ်တွင်းဝႆႉ။ ပေႃးထွမ်ႇတြႃးႁူဝ်ၼႆႉယဝ်ႉသေၼႆ ယေႃးၵီႇၶဝ်လူဝ်ႇတႅပ်းတတ်းတူၺ်း ထတ်းသၢင်တူၺ်း ႁဝ်းသမ်ႉတေပဵၼ်မဵဝ်းလႂ်ၼႆၼေႃႈ ဝႃႈၼၼ်ၼႃႇ။ ႁဝ်းသမ်ႉတေပဵၼ်ၼူမဵဝ်းလႂ်ၼႆ လူဝ်ႇဝႃႈၸိူင်ႉၼႆဢႃႈ။ သင်ႁူႉၼၼ်တႄႉ မႃးထွမ်ႇတြႃးမိူဝ်ႈၶမ်ႈၼႆႉ ၸဝ်ႈသုၶမ်းၼႆႉ မေႃမႃးထွမ်ႇၵေႃႈလႆႈ မႃးထွမ်ႇတြႃးၼႆႉ သမ်ႉဝႃႈႁဝ်းပဵၼ်ၼူဢႃႈမႂ်းၼႆ။ သင်ႁူႉၼၼ်တႄႉ မႃးထွမ်ႇမႂ်း တီႈဝႃႈၼႆ ဢမ်ႇႁူႉ။ ၼႆႉတႄႉ ဢမ်ႇႁူႉ ၵႃႈလႆႈထွမ်ႇတေႃႇပေႃးယဝ်ႉၼႆၼႃႇ။ ၼူမၢႆၼိုင်ႈၼႆႉ ၶုတ်းႁူး ဢမ်ႇယူႇႁူး မိူၼ်ၸိူင်ႉၵူၼ်းမၢင်ၵေႃႉ ၶဝ်ႁေႃးတြႃးပၼ်ပိူၼ်ႈ သွၼ်တြႃးပၼ်ပိူၼ်ႈ ပျႃးတြႃးၼႄပိူၼ်ႈ ၵူၺ်းၵႃႈ တူဝ်ၶဝ်ၸဝ်ႈဢမ်ႇၵျၢင်ႉၵမ် မိူၼ်ၼူၶုတ်းႁူး ဢမ်ႇယူႇႁူးဢေႃႈ။ မၢႆသွင် ၼူမၢႆသွင်ၼႆႉ ၸွင်ႇမေႃၶုတ်းႁူး၊ မၼ်းမေႃၶုတ်းႁူး ၵူၺ်းၵႃႈ မၼ်းသမ်ႉယူႇႁူး။ ဢၼ်ပိူၼ်ႈၶုတ်းဝႆႉ ႁဵတ်းပိုင်ႈႁဵတ်းႁူးဝႆႉလႄႈ ဢၼ်လႂ်မၼ်းဢႅမ်ႈၶႅမ်ႉ မၼ်းၵေႃႈယူႇၼႂ်းႁဵတ်းႁင်းဢေႃႈၼႆ ယူႇဝႆႉ ယူႇၼႂ်းႁူးဝႆႉၼႆ မၼ်းမေႃၶုတ်းႁူး မၼ်းသမ်ႉယူႇႁူး။ ၵူၼ်းမၢင်ၵေႃႉၼႆႉ ႁႂ်ႈၶဝ်ၵႂႃႇသွၼ်လိၵ်ႈသွၼ်ထမ်း ႁဵတ်းလိၵ်ႈႁဵၼ်းထမ်းၼႆ ၶဝ်မေႃလိၵ်ႈထမ်း။ ၸႂ်ႉမႃးႁေႃးတြႃးၼႆၵေႃႈ ဢမ်ႇပဵၼ်လႆႈ။ ၸိူင်ႉၼင်ႇ ယေႃးၵီႇၶဝ် တီႈလဵဝ် ၶိုၼ်ႈမႃးၼိူဝ်ပလၢင်ႇၼႆႉ မႃးႁေႃးတြႃးပၼ်ၼႆ 1 ၸူဝ်ႈမူင်းလူးၼႆ ၸွင်ႇတေလႆႈ။ ပေႃးၼႆ ယေႃးၵီႇၶဝ်ၼႆႉ မေႃၶုတ်းႁူး။ ၵူၺ်းၵႃႈ ၸဝ်ႈသြႃႇၶဝ် မႃးၽုၺ်ႇပၢင်တြႃးၼႆတႄႉ သမ်ႉဢွၼ်ၵၼ်မႃးၶဝ်ႈၼႆ ၸွင်ႇၸႂ်ႈဢမ်ႇၸႂ်ႈ။ ဢၼ်ၸဝ်ႈၶဝ်ၶုတ်းဝႆႉႁူးၼၼ်ႉၼႆ ယေႃးၵီႇၶဝ်မႃးယူႇဢႅမ်ႈၶႅမ်ႉဢေႃႈ။ ပေႃးၼႆ ယေႃးၵီႇၶဝ်ပဵၼ်မၢႆလႂ်လႃႇ၊ ၼူတူဝ်လႂ်။ ပဵၼ်ၼူမၢႆသွင်ၼႆၼေႃႈ၊ မေႃၶုတ်းႁူး သမ်ႉယူႇႁူး။ ၼႆႁဝ်းတွင်းဝႆႉ။ တႄႉမႃးယဝ်ႉ ၼူမၢႆသၢမ်ၼႆႉ ၶုတ်းၵေႃႈဢမ်ႇၶုတ်း၊ ယူႇၵေႃႈဢမ်ႇယူႇ။ ၵူၼ်းႁဝ်းမၢင်ၵေႃႉၼႆႉ ၵႂႃႇသွၼ်လိၵ်ႈသွၼ်ထမ်း ႁေႃးလိၵ်ႈႁေႃးထမ်းပၼ်ပိူၼ်ႈ၊ ၶဝ်မႃးသွၼ်မႃးႁဵၼ်း ႁေႃးၵေႃႈဢမ်ႇႁေႃးတြႃးပၼ်ပိူၼ်ႈ။ လိူဝ်သေၼၼ်ႉၵေႃႈ တူဝ်ၶဝ်ၵေႃႈ သမ်ႉဢမ်ႇၵျၢင်ႉၵမ်ၼႆ မဵဝ်းၼၼ်ႉ ၸွင်ႇမီးဢမ်ႇမီး။ မိူဝ်ႈပၢၼ်ၽြႃးၵေႃႈမီး၊ ပၢၼ်တေႃႈလဵဝ်ၵေႃႈမီး၊ မိူဝ်းၼႃႈၵေႃႈမီးဢႃႈ။ ပုၵ်ႉၵူဝ်ႇမဵဝ်းၼၼ်ႉ မီးၼမ်ပိူဝ်ႈလိူဝ်ပိူဝ်ႈထိူၼ်ႇ ဝႃႈၼၼ်ၼေႃႈ။ ၼမ်ဢႃႈ။ ၶုတ်းၵေႃႈဢမ်ႇၶုတ်း၊ ယူႇၵေႃႈဢမ်ႇယူႇ၊ တြႃးၵေႃႈဢမ်ႇႁေႃး၊ ယဝ်ႉၵေႃႈ ၵျၢင်ႉၵေႃႈဢမ်ႇၵျၢင်ႉၵမ် ၼၼ်ႉ မိူၼ်ၸိူင်ႉပုၵ်ႉၵူဝ်ႇမၢႆသၢမ် မိူၼ်ၸိူင်ႉၼူမၢႆသၢမ်ဢႃႈ။ မၢႆသီႇၼႆႉ သမ်ႉဝႃႈၼၼ်ၼၼ်ႉ ၶုတ်းၵေႃႈၶုတ်း ယူႇၵေႃႈယူႇ ၼႆႉပဵၼ်ပုၵ်ႉၵူဝ်ႇ မၢင်ၸဝ်ႈမၢင်ပႃး မၢင်ၵေႃႉမၢင်ၵူၼ်းၼႆႉ တူဝ်ၶဝ်ၸဝ်ႈၵေႃႈ ႁေႃးၼႄပိူၼ်ႈ ႁေႃးၼႄပိူၼ်ႈသေဢမ်ႇၵႃး တူဝ်ၶဝ်ၸဝ်ႈၵေႃႈ သမ်ႉၵျၢင်ႉၵမ်ၽိုၵ်းၸွမ်း ႁဵတ်းၵၢၼ်တြႃးၼႆႉ ပုၵ်ႉၵူဝ်ႇမဵဝ်းၼၼ်ႉၵေႃႈမီး။ ၼႆႉပဵၼ်ပုၵ်ႉၵူဝ်ႇမၢႆသီႇ ၶုတ်းၵေႃႈၶုတ်း ယူႇၵေႃႈယူႇ။ ပုၵ်ႉၵူဝ်ႇၸိူဝ်းၼႆႉၵေႃႈမီးဝႃႈ။ ၼႂ်းၵႃႈ ပုၵ်ႉၵူဝ်ႇသီႇမဵဝ်းၼႆႉၼႆႉ ၽြႃးပဵၼ်ၸဝ်ႈလႄႈ ၵႅၼ်ႇၸဝ်ႈယွင်ႈယေႃး မၢႆသီႇၼႆႉ မၢႆလႂ်။ မၢႆသီႇၼႆႉ ၶုတ်းၵေႃႈၶုတ်း ယူႇၵေႃႈယူႇ၊ တူဝ်ၶဝ်ၸဝ်ႈၵေႃႈ ႁေႃးတြႃးပၼ်ပိူၼ်ႈ၊ တူဝ်ၶဝ်ၸဝ်ႈၵေႃႈ ၵျၢင်ႉၵမ်။ ဢၼ်ၼႆႉ မၼ်းမီးၼမ်ႉတွၼ်းၽွၼ်းလီ ပုၼ်ႈတႃႇသႃႇသၼႃႇၽြႃးပဵၼ်ၸဝ်ႈတႄႉတႄႉဝႃႈ။ ၵၢၼ်ဢၼ်ႁေႃးပၼ်ပိူၼ်ႈ သွၼ်လိၵ်ႈသွၼ်ထမ်းၼႆႉ ပ ပုၼ်ႈတႃႇသႃႇသၼႃႇ သႃႇသၼႃႇတေၽႄႈတိူၼ်းယိုၼ်းႁိုင် ဢၼ်ဝႃႈၼၼ်ႉ ဢၼ်ႁေႃးဢၼ်လၢတ်ႈၼႆႉ ဢၼ်ၶုတ်းႁူးၼႆႉ ပဵၼ်ပိူင်လူင်မၼ်းၼႃႇ။ ၸွင်ႇၸႂ်ႈဢမ်ႇၸႂ်ႈ။ ယွၼ်ႉၼၼ်ၼေႃႈ ပရိယတ္တိမေဝ သႃႇသနဿ မူလံ။ ပရိယတ်ႉ ၵၢၼ်သွၼ်ႁဵၼ်းလိၵ်ႈႁဵၼ်းထမ်း ၵၢၼ်ႁေႃးထမ်းပျႃးၼႄပိူၼ်ႈ ႁႂ်ႈပေႃးပွင်ႇၸႅင်ႈလႅင်းၸႂ်ၼၼ်ႉ ၵၢၼ်ဢၼ်ပူင်သွၼ်ပၼ်ပိူၼ်ႈၸိူဝ်းၼႆႉ တင်းသဵင်ႈၸိူဝ်းၼႆႉသမ်ႉ ၼႆႉႁွင်ႉဝႃႈ ၵၢၼ်ပရိယတ်ႉ။ ပရိယတ္တိမေဝ သႃႇသနဿ မူလံ။ ၵၢၼ်ပရိယတ်ႉၼႆႉ ပဵၼ်ငဝ်ႈႁၢၵ်ႈသႃႇသၼႃႇၼႆႉ ပဵၼ်ငဝ်ႈႁၢၵ်ႈ ပဵၼ်ငဝ်ႈႁၢၵ်ႈသႃႇသၼႃႇ။ ၵၢၼ်ပရိယတ်ႉမၼ်းပဵၼ်ငဝ်ႈႁၢၵ်ႈသႃႇသၼႃႇ။ တူၼ်ႈမႆႉၼိုင်ႈတူၼ်ႈၼၼ်ႉဝႃႈၼႆ သင်ဝႃႈငဝ်ႈႁၢၵ်ႈမၼ်းဢမ်ႇၵႅၼ်ႇၶႅင် ႁၢၵ်ႈမၼ်းၼဝ်ႈၵႂႃႇ ပေႃးၼႆၸိုင် တူၼ်ႈမႆႉဢၼ်ၼၼ်ႉ ၸွင်ႇတေသိုပ်ႇပဵၼ်တူၼ်ႈလႆႈဢႃႈ။ မၼ်းၶဵဝ်လႆႈ မၼ်းမွၵ်ႇ မၼ်းမၢၵ်ႇလႆႈဢႃႈ။ သင်ဝႃႈ ၵၢၼ်ပရိယတ်ႉၼႆႉ သင်ဝႃႈမၼ်းႁဵဝ်ႇၵႂႃႇ ႁႅင်ႈၵႂႃႇၼႆၵေႃႈ သႃႇသၼႃႇၵေႃႈ တေမွတ်ႇဝွတ်ႈယဵၼ်ႁၢႆ။ ၵွပ်ႈၼၼ် ႁဝ်းလူဝ်ႇပၼ်ႁႅင်းပရိယတ်ႉ သွၼ်ႁဵၼ်းလိၵ်ႈႁဵၼ်းထမ်းၸိူဝ်းၼႆႉ ဢၼ်ႁေႃးတြႃးၸိူဝ်းၼႆႉ လူဝ်ႇလႆႈပၼ်ႁႅင်းၶဝ် ၶဝ်ၸဝ်ႈၼႆႉ ပေႃးလၢတ်ႈၵေႃႈ ၶဝ်ၸဝ်ႈပဵၼ်ၵူၼ်းၶုတ်းႁူး ပဵၼ်ၵေႃႉဢၼ်ၶုတ်းႁူးပၼ်ႁဝ်း ႁႂ်ႈႁဝ်းတၵႃႇလႆႈပွင်ႇၸႅင်ႈလႅင်းၸႂ် ၼႂ်းထမ်းတြႃးၽြႃးပဵၼ်ၸဝ်ႈႁေႃးမႃးၼၼ်ႉ ႁႂ်ႈပေႃးပွင်ႇဢူၵ်းပွင်ႇၸႂ်ႁဝ်းၼၼ်ႉၼႆ ၶဝ်ၸဝ်ႈမႃးပိုတ်ႇပၢၵ်ႇငၢၵ်ႈတၢင်းပၼ်ႁဝ်းၼႆ ႁဝ်းလူဝ်ႇလႆႈယွင်ႈယေႃး ၵၢၼ်ပရိယတ်ႉတိၼႆႉ ပဵၼ်ငဝ်ႈႁၢၵ်ႈသႃႇသၼႃႇယဝ်ႉ။ ပေႃးၵူၼ်း ႁေႃးၵေႃႈႁေႃး ၵႅင်ႈၵေႃႈၵႅင်ႈ ဢၼ်ဝႃႈၼႆႉ ၶဝ်ၸဝ်ႈမီးတူဝ်ထူပ်း မီးယဝ်ႉၼေႃႈ။ ပေႃးမီးတူဝ်ထူပ်းၼႆ ၶဝ်ၸဝ်ႈႁေႃးၶဝ်လၢတ်ႈၼၼ်ႉၵေႃႈ မၼ်းၵေႃႈၸပ်းသႂ်ႇတီႈယမ်မၼ်းဢေႃႈ။ ဢၼ်ၼႆႉႁဵတ်းႁႂ်ႈသႃႇသၼႃႇမၼ်းၵိုမ်းယိုၼ်းႁိုင်။ ၵူၺ်းၵႃႈဝႃႈ ပုၵ်ႉၵူဝ်ႇမၢင်ၵေႃႉၼႆႉ မိူၼ်ၸိူင်ႉၼူမၢႆၼိုင်ႈႁဝ်းဝႃႈ ႁေႃးတႄႉႁေႃးပၼ်ပိူၼ်ႈယူႇ တူဝ်ၶဝ်သမ်ႉၸႅင်ႈၵမ်ၸိူဝ်းၼၼ်ႉ ဢၼ်ၼႆႉၵေႃႈ မီးၽွၼ်းလီပုၼ်ႈတႃႇသႃႇသၼႃႇယူႇ။ ၸွင်ႇမီးဢမ်ႇမီးဢႃႈ။ ၶဝ်ၸဝ်ႈပႆႇၸႅင်ႈၵမ်ဝႃႈၼႆသေတႃႉၵေႃႈ ၶဝ်ၸဝ်ႈၸိူဝ်းၼၼ်ႉ တေမီးပႃႇရမီႇၸိူင်ႉႁိုဝ်ၼႆ ႁဝ်းဢမ်ႇလၢမ်းႁူႉလႆႈ။ ၸွင်ႇတေႁူႉလႆႈ။ ပေႃးဢမ်ႇမီးမုၼ်မီးၵၢမ်ႇၼႆတႄႉ မၼ်းဢမ်ႇၶႂ်ႈမႃးၼုင်ႈသင်ႇၵၢၼ်းၵေႃႈ ၵူၼ်းႁဝ်းၼႆႉ ၸွင်ႇၶႂ်ႈမႃးၼုင်ႈဢႃႈ။ ဢၼ်ၶဝ်ၸဝ်ႈမႃးၼုင်ႈသင်ႇၵၢၼ်းၼႆႉ မႃးသွၼ်လိၵ်ႈႁဵၼ်းထမ်း ပိၵ်ႉသမ်ႉဝႃႈ ၶဝ်ၸဝ်ႈပႆႇၵျၢင်ႉၵမ်ၼႆၵေႃႈ ဢေႃႈ ၶဝ်ၸဝ်ႈမီးယိူင်းဢၢၼ်းၸိူင်ႉႁိုဝ် ၶဝ်ၸဝ်ႈမီးယွၼ်းသူးၸိူင်ႉႁိုဝ် ၸွင်ႇႁဝ်းတေႁူႉလႆႈ။ ဢမ်ႇႁူႉလႆႈ။ ၵွပ်ႈၼႆလႄႈ ၶဝ်ၸဝ်ႈႁေႃးပၼ်ႁဝ်း သွၼ်လိၵ်ႈႁဵၼ်းထမ်း ႁဵတ်းၵၢၼ်ပရိယတ်ႉမဵဝ်းလဵဝ်ၼႆၵေႃႈ ႁဝ်းယႃႇပေၵႂႃႇသႄႉၼႄး။ ၵၢၼ်ပရိယတ်ႉၵေႃႈ ပဵၼ်ၵၢၼ်သႃႇသၼႃႇၽြႃးပဵၼ်ၸဝ်ႈ၊ ၵၢၼ်ပတိပတ်ႉၵေႃႈ ပဵၼ်ၵၢၼ်သႃႇသၼႃႇၽြႃးပဵၼ်ၸဝ်ႈ။ ၵၢၼ်ဢၼ်ၶုတ်းႁူး ၵၢၼ်ဢၼ်သွၼ်လိၵ်ႈႁဵၼ်းထမ်းၼႆႉ ႁဵတ်းႁႂ်ႈသႃႇသၼႃႇ မၼ်ႈၵိုမ်းယိုၼ်းႁိုင် ပွင်ႇဝႃႈၸိူင်ႉၼႆ။ ႁဝ်းယႃႇပေၵႂႃႇသႄႉၼႄးၶဝ်ၸဝ်ႈၼၼ်ႉ။ ပေႃးၶဝ်ၸဝ်ႈၵျၢင်ႉၵမ်ၼႆၵေႃႈ ႁိုင်သင်ၵေႃႈ ၶဝ်ၵေႃႈၸၢင်ႈလႆႈတြႃး ၸၢင်ႈလႆႈ။ ၼၼ်ႉၵေႃႈ ဢေႃႈ ၶဝ်ၸဝ်ႈတေဢၢၼ်းယွၼ်းသူးပဵၼ်သႃႇဝၵသေမဵဝ်းမဵဝ်းႁိုဝ်၊ ၼၼ်ႉၵေႃႈ ၶဝ်ၸဝ်ႈတေဢၢၼ်းဢဝ်ၼိပ်ႉပၢၼ်ႇ ပၢၼ်ၽြႃးပဵၼ်ၸဝ်ႈ ဢၼ်တေမႃးၼၼ်ႉထႅင်ႈႁိုဝ်ၼႆၵေႃႈ ပိူၼ်ႈတိုၵ်ႉပဵၼ်ၽွင်းထႅမ်သၢင်ႈပႃႇရမီႇ တိုၵ်ႉႁဵတ်းဢဝ်ပိတၵၢတ်ႈၼႆ ႁဝ်းလူဝ်ႇပွင်ႇၸႂ်ၸိူင်ႉၼၼ်ၼႆ။ ဢေႃႈ ၶဝ်ၸဝ်ႈပႆႇၵျၢင်ႉၵမ်ၼႆၵေႃႈ ၶဝ်မႃးႁေႃးပၼ်ႁဝ်းၵေႃႈ ပုၼ်ႈတႃႇႁဝ်း သမ်ႉပေႃးမီးၼမ်ႉတွၼ်းၽွၼ်းလီၼႆယဝ်ႉ။ ပုၼ်ႈတႃႇသႃႇသၼႃႇ တီႈမၼ်ႈၵိုမ်းၽႄႈတိူၼ်းၼၼ်ႉ ၶဝ်ၸဝ်ႈပဵၼ်ၵေႃႉၶုတ်းႁူးပၼ်ၼႆ ႁဝ်းလူဝ်ႇၶွပ်ႈၸႂ်ၼိူဝ်ၶဝ်ၸဝ်ႈ။ ၸွင်ႇၸႂ်ႈဢမ်ႇၸႂ်ႈ။ ယႃႇပေၵႂႃႇသႄႉၼႄးၼႃႇ။ ၵူၼ်းႁဵတ်းၵၢၼ်ပတိပတ်ႉ မၢင်ၸိူဝ်းၼႆႉ ၵႆႉၵႂႃႇသႄႉၼႄးလွင်ႈပရိယတ်ႉ ပဵၼ်ၼၼ်ပဵၼ်ၼႆ ၵူၺ်းပဵၼ်ၵူၼ်းၶုတ်းႁူးၵူၺ်း ယူႇၼႆႉ ယႃႇပေဝႃႈ။ ဢၼ်ၼႆႉပဵၼ်ဢၼ်ၶဝ်ၸဝ်ႈႁဵတ်း ႁဵတ်းၼၼ်ႉၼၼ်ႉ ပဵၼ်ပုၼ်ႈၽွၼ်းၶဝ် ပဵၼ်ပုၼ်ႈၽွၼ်းၽႂ် ပဵၼ်ပုၼ်ႈၽွၼ်းၶဝ်ၸဝ်ႈ။ ပေႃးဝႃႈၶဝ်ၸဝ်ႈၶႂ်ႈႁဵတ်းမႃးၼႆၵေႃႈ မၼ်းႁိုင်သင် ႁႂ်ႈထၢင်ႇဝႃႈ ၼူသီႇမဵဝ်း ၶုတ်းႁူး ဢမ်ႇယူႇႁူး ၼေႃႈ၊ ဢမ်ႇၶုတ်းႁူး သမ်ႉယူႇႁူး၊ ၶုတ်းၵေႃႈဢမ်ႇၶုတ်း ယူႇၵေႃႈဢမ်ႇယူႇ၊ ၶုတ်းၵေႃႈၶုတ်း ယူႇၵေႃႈယူႇ ၼႆ။ ၼႂ်းၵၢၼ်ၼူသီႇမဵဝ်းၼႆႉ မိူဝ်ႈၼႆႉ ယေႃးၵီႇႁဝ်းၶဝ်တႄႉ ပဵၼ်မၢႆလႂ် ၶဝ်ႈပႃးၼႂ်းမၢႆသွင် ဢၼ်ယူႇႁူးၼေႃႈၼႆႉ ပွင်ႇဝႃႈသင်ၼႆ ပေႃးယူႇၼႂ်းႁူးၼႆဝႃႈ မၼ်းလွတ်ႈၽေးၶဵၼ်ဝႃႈ ၽြႃးပဵၼ်ၸဝ်ႈဝႃႈ။ လွတ်ႈသင်ၼေႃႈ။ ပေႃးယူႇၼႂ်းႁူးၼႆ မၼ်းလွတ်ႈၽေးၶဵၼ်ဝႃႈ။ မဵဝ်းၼူၼႆၼႆႉ ပေႃးယူႇၼႂ်းႁူးၼႆ မၼ်းလွတ်ႈၽေးၶဵၼ်။ ၵွပ်ႈပိူဝ်ႈသင် ၼူၼႆႉ မၼ်းတူဝ်လဵၵ်ႉ ႁႅင်းမၼ်းဢမ်ႇတဝ်ႈပိူၼ်ႈလႆႈ ဢမ်ႇၶႄႉပိူၼ်ႈလႆႈ။ ၸွင်ႇမၼ်းပေႉလႆႈမႃ ၸွင်ႇပေႉလႆႈမႅဝ်း။ ၸွင်ႇပေႉလႆႈႁုင်ႉ၊ ၸွင်ႇပေႉလႆႈၵဝ်ႉ၊ ၸွင်ႇပေႉလႆႈၵႃ၊ ၸွင်ႇပေႉလႆႈငူး။ မၼ်းတူဝ်လဵၵ်ႉၼႃႇ မၼ်းပေႉပိူၼ်ႈ။ ၵွပ်ႈၼႆ ပေႃးမၼ်းယူႇၼႂ်းႁူးတႄႉၵေႃႈ မႃၵေႃႈ ဢမ်ႇၸၢင်ႈမူၼ်ႉၶဝ်ႈၼႂ်းႁူးဢွၼ်ႇမၼ်း၊ မႅဝ်းၵေႃႈ ဢမ်ႇၸၢင်ႈမူၼ်ႉၶဝ်ႈၼႂ်းႁူးဢွၼ်ႇမၼ်း၊ ၼူၵ်ႉၵေႃႈ ဢမ်ႇၸၢင်ႈမူၼ်ႉၶဝ်ႈၵႂႃႇၼႂ်းႁူးမၼ်းဢေႃႈ၊ ဢမ်ႇၸၢင်ႈႁဵတ်းတီႈမၼ်းလႄႈ ၼူဢၼ်ယူႇၼႂ်းႁူးၼႆႉ ႁဝ်းလူဝ်ႇပွင်ႇၸႂ်ဝႃႈ မၼ်းလွတ်ႈၽေးၶဵၼ်။ မၼ်းလွတ်ႈႁင်၊ မၼ်းလွတ်ႈၽေးၶဵၼ်ၼႃႇ။ ဢၼ်ႁဝ်းယေႃးၵီႇ မႃးယူႇၼႂ်းပိုင်ႈတြႃးၼႆႉ ႁဝ်းယူႇၼႂ်းပိုင်ႈၼႂ်းႁူး၊ ၼူယူႇၼႂ်းပိုင်ႈၼႂ်းႁူး၊ ဢၼ်ယေႃးၵီႇၶဝ်သမ်ႉ မႃးယူႇၼႂ်းပိုင်ႈၼႂ်းႁူး။ ႁူးႁင်ၼႃႇၼႆ ႁူးထမ်းတြႃး။ ႁူးႁင်ၼေႃႈ။ ဢၼ်ယေႃးၵီႇၶဝ် မႃးယူႇၼႂ်းပိုင်ႈၼႂ်းႁူး မႃးယူႇၼႂ်းပိုင်ႈတြႃးၼႆႉ မႃးယူႇၼႂ်းႁူးတြႃးၼႆႉ ပွင်ႇဝႃႈ ယေႃးၵီႇၶဝ်ၵေႃႈ လွတ်ႈၽေးၶဵၼ်ၼၼ်ႉလႄႈ။ လွတ်ႈၽေးၶဵၼ်ႁင်လႃႇၼႆ လွတ်ႈၽေးၶဵၼ်ၵိလေႇသႃႇ။ လွတ်ႈၽေးၶဵၼ်ႁင်။ ပေႃးယူႇၵႃႈႁိူၼ်း ယူႇၼႂ်းၶူင်ၼႂ်းဝၢၼ်ႈ ၼႂ်းႁိူၼ်းၼႂ်းယေးၼႆတႄႉ ႁိုတ်ႉၵေႃႉၼၼ်ႉ ဢဵၵ်ႇၵေႃႉၼၼ်ႉ လႃႇၵေႃႉၼၼ်ႉ ထႃႉၵေႃႉၼၼ်ႉ ဢၼ်ၼၼ်ႉမႅၼ်ႈၸႂ် ဢၼ်ၼၼ်ႉမႅၼ်ႈၸႂ် ပဵၼ်ၸႂ် လေႃးၽ တေႃးသ မေႃးႁ ထူမ်ႈႁူဝ် ၸွင်ႇၸႂ်ႈ ဢမ်ႇၸႂ်ႈ။ မႃးယူႇတီႈၵျွင်းၼႆတႄႉ ဢမ်ႇတၵ်းလူဝ်ႇပွင်ႉၽႂ် ဢမ်ႇတၵ်းလူဝ်ႇလႃႇၽႂ် ဢမ်ႇတၵ်းသင်မွင်းႁင် ထိုင်ၶိင်ႇပိူၼ်ႈတွႆႇတွင်းၼႆၵေႃႈ ၶိုၼ်ႈမႃးၼင်ႈတြႃး ႁႂ်ႈၵွႆးပဵၼ်ၸႂ်ၵုသူဝ်ႇ ၵိလေႇသႃႇၼႆႉ ဢမ်ႇမႃး။ ႁဝ်းမႃးယူႇၼႂ်းပိုင်ႈတြႃးၼႆႉ ႁဝ်းလွတ်ႈၽေးၵိလေႇသႃႇ။ လွတ်ႈၽေးႁင်။ ၵိလေႇသႃႇၼႆႉ မၼ်းပဵၼ်ၽေးဢၼ်ပဵၼ်မႃးတီႈၸႂ်ႁဝ်းဢႃႈ။ ယေႃးၵီႇႁဝ်းၶဝ် ၸွင်ႇယၢမ်ႈၵိၼ်ယႃႈၵႄႈလႅတ်း။ ဢေႃႈ ၸိုဝ်ႈဢမ်ႇတၵ်ႉသဵင် သိုဝ်ႉမႃးလဵင်ႉႁွႆလူင်းမႃးၽုၵ်ႈၼႃႇ။ ၸွင်ႇယၢမ်ႈၵိၼ်ၼေႃႈ တဝႃႈ။ ဢေႃႈ ယၢမ်ႈၵိၼ်ယူႇၼမ်လူင် မိူဝ်ႈၼႆႉ။ ယႃႈၵႄႈလႅတ်းဢၼ်ၼၼ်ႉၼႆႉ ပေႃးဝႃႈႁဝ်းပဵၼ်တွင်ႉၶူၼ်ႉတူၼ်ႈႁၢၵ်ႇ ပေႃးၼႆၸိုင် ႁဝ်းမႃးထွၵ်ႇဢဝ်ၽွင်သႂ်ႇၼႂ်းမိုဝ်းႁဝ်း ႁဝ်းၽၢႆးၵိၼ်ၼႃႇ ႁဝ်းလဵမ်ႈၵိၼ် ႁဝ်းၽၢႆးၵိၼ် ႁဝ်းဢဝ်ၼမ်ႉမၼ်းဢိုၵ်းၸွမ်းႁေ တူၵ်းၵူင်ၶေႃးၶဝ်ႈၵႂႃႇထိုင်ၼႂ်းတွင်ႉႁဝ်း ယူႇၵဵပ်းၵၼ်ၵမ်းၼိုင်ႈ တွင်ႉၶူၼ်ႉတူၼ်ႈႁၢၵ်ႇႁဝ်းၼၼ်ႉၵေႃႈ ႁၢႆၵႂႃႇ။ ၸွင်ႇႁၢႆ ဢမ်ႇႁၢႆ။ ယႃႈၵႄႈလႅတ်းဢၼ်ၼၼ်ႉၼႆႉ ပေႃးမႃးထတ်းတူၺ်း မၼ်းၵႄႈပၼ်တီႈတူဝ်ႁဝ်းၵူၺ်း။ ၵႄႈပၼ်ၵႃႈလႂ်။ မၼ်းၵႄႈပၼ်တူဝ်ႁဝ်းၵူၺ်း မၼ်းၵႄႈပၼ်ၸႂ်ႁဝ်းလႆႈ။ သင်ၵႄႈလႆႈ ယေႃးၵီႇၶဝ် ဢွၵ်ႇၸႂ်လမ် တေႃးသမူဝ်းမူဝ်း ၽိုဝ်ႉၽိုဝ်ႉၼႆ ႁိူဝ်ႉ ၵိၼ်ယႃႈၵႄႈလႅတ်းႁႂ်ႈဢိတ်းလႄႈသူ ၸွင်ႇတေႁၢႆ။ ယႃႈၵႄႈလႅတ်း မၼ်းၵႄႈပၼ်တူဝ်ၵူၺ်း မၼ်းၵႄႈလႆႈၸႂ်။ ဢၼ်ၵႄႈပၼ်လႆႈၸႂ်ႁဝ်း ဢၼ်ဝႃႈၼၼ်ႉ မၼ်းပဵၼ်တြႃးၵူၺ်း ယေႃးၵီႇၶဝ်ဢိူၺ်း။ ပဵၼ်သင်ဢိူၺ်း။ ပဵၼ်တြႃး။ ႁဝ်းမႃးၼင်ႈၵၢၼ်တြႃး မႃးႁဵတ်းၵၢၼ်တြႃး ဝိပသ်သၼႃႇၼႆႉ ႁဝ်းၸဝ်ႈၶႂ်ႈဝႃႈ ဝိပသ်သၼႃႇၼၼ်ႉၼႆႉ မၼ်းပဵၼ်ယႃႈၵႄႈလႅတ်းၸႂ်။ ပဵၼ်ယႃႈၵႄႈလႅတ်းႁင်။ တၢင်းပဵၼ်ဢၼ်ပဵၼ်တီႈတူဝ်လႄႈ တၢင်းပဵၼ်ဢၼ်ပဵၼ်တီႈၸႂ်ၼၼ်ႉၼႆႉ ဢၼ်ပဵၼ်တီႈတူဝ်ၼႆႉ ႁိုင်မိူဝ်ႈ ႁိုင်မိူဝ်ႈ မၼ်းမႃးပဵၼ်ၼိုင်ႈပွၵ်ႈဝႆႉ။ ႁဝ်းပဵၼ်တွင်ႉၶူၼ်ႉတူၼ်ႈႁၢၵ်ႇၼႆ မၼ်းလႃႈလီႈပဵၼ်တႃႇသေႇ တွင်ႈလႃႈလီႈပဵၼ်။ ႁိုင်မိူဝ်ႈ ႁိုင်မိူဝ်ႈ ႁဝ်းၵိၼ်ထုၵ်ႇၵူႈသင်ႁိုဝ်ၼႆၵေႃႈ ႁဝ်းပဵၼ်တွင်ႉၶူၼ်ႉမႃး ႁဝ်းၵိၼ်ယႃႈၵႄႈလႅတ်းလႆႈႁၢႆ။ ဢၼ်ပဵၼ်တီႈတူဝ်ၼႆႉ ဢမ်ႇပေႃးလႃႈလီႈပဵၼ် တၢင်းပဵၼ်ၼႆႉ။ ဢၼ်ပဵၼ်တီႈၸႂ်ၼႆႉ ၽႂ်းၼႃႇ ယေႃးၵႃႇၸႂ်ၼႆႉ ပဵၼ်ၽႂ်းယႃႉ။ ၵႃႈၺႃးဢၼ်ထုၵ်ႇမႅၼ်ႈတႃ ၵႃႈငိၼ်းဢၼ်ထုၵ်ႇႁူၼႆၵေႃႈ ၽလိုၵ်းၼႆၵေႃႈ မိူဝ်ႈႁူဝ်ၸႂ်ၼႆႉ ၸွင်ႇပဵၼ်ဢမ်ႇပဵၼ်။ ၵူၼ်းၼၼ်ႉၼႆႉ ပေႃးတေႃးသႁႅင်းယႂ်ႇၼႆ ၽလိုၵ်းၼႆ ဢႃႇလူဝ်း ၵမ်ႈၽွင်ႈၼႆႉ လိူတ်ႈၶိုၼ်ႈ တူၺ်းတူဝ်ၶိုၼ်ႈ ပိၼ်ႈလူမ်ႉတၢႆၵႂႃႇၵေႃႈမီးယူႇ။ ၸွင်ႇမီး မီး။ ပေႃႇလူမ်းမဝ်းႁေ တေႃးသဢွၵ်ႇဝႆႉ ပေႃႇလူမ်းမဝ်းႁေ ပိၼ်ႈလူမ်ႉ ပလိုၵ်းၼႆၵေႃႈ ထူၺ်ႈၸႂ် ၽိုဝ်ႉၽႃႉ ၽိုဝ်ႉၽႃႉ ၵမ်းမႃးၵေႃႈ တၢႆပဵၼ်ၵေႃႈမီးယူႇ။ ယေႃးၵႃႇပဵၼ်တီႈၸႂ်ၼႆႉ ယေႃးၵႃႇပဵၼ်တီႈလႂ်။ ယေႃးၵႃႇဢၼ်ပဵၼ်တီႈၸႂ်ၼႆႉ ၽႂ်းၼႃႇ ပဵၼ်ၵေႃႈပဵၼ်ၽႂ်းၼႃႇ ပဵၼ်လႆႈၵူႈၶိင်ႇၵူႈၶၢဝ်း ၸွင်ႇပဵၼ်လႆႈဢႃႈ။ သင်ၸိူဝ်ႉဝႃႈ ႁဝ်းဢမ်ႇမီးယႃႈၵႄႈလႅတ်းၸႂ် ဝႃႈၼၼ်ၼေႃႈ ႁဝ်းဢမ်ႇလွတ်ႈၽေးၶဵၼ်ၵိလေႇသႃႇ။ ယေႃးၵီႇၶဝ်မႃးၶဝ်ႈၵၢၼ်တြႃး မႃးယူႇၼႂ်းပိုင်ႈတြႃးၼႆႉ ၼႆပွင်ႇဝႃႈ ႁဝ်းလွတ်ႈၽေးၶဵၼ်ၵိလေႇသႃႇ။ လွတ်ႈၽေးၶဵၼ်သင်။ ပေႃးလွတ်ႈၽေးၶဵၼ်ၵိလေႇသႃႇၼႆ ၵွပ်ႈပိူဝ်ႈသင်လႄႈလွတ်ႈၼႆ ၵွပ်ႈပိူဝ်ႈႁဝ်းယူႇၼႂ်းႁူး။ ပေႃး ဢမ်ႇယူႇၼႂ်းႁူးသမ်ႉလႃႇၼႆ ပေႃးဢမ်ႇယူႇၼႂ်းႁူးၵေႃႈ တေမႃးယူႇၽၢႆႇၼွၵ်ႈမၼ်းဢိူဝ်ႈ။ ပေႃးမႃးယူႇၽၢႆႇၼွၵ်ႈၼႆၵေႃႈ သမ်ႉတေၺႃးၽေးၶဵၼ်လူး။ မဵဝ်းၼူမၼ်းၼႃႇ ယူႇတၢင်းၼွၵ်ႈၼႆႉ မၼ်းမီးၽေးၶဵၼ် မီးမဵဝ်းၵေႃႈ မီးမဵဝ်းၼိုင်ႈဢႃႈ။ ၸွင်ႇမီးဢႃႈ မီး။ မိူဝ်ႈၵူႈပွၵ်ႈ ပွၵ်ႈဝႃႈ မီးၼူသွင်တူဝ် တူဝ်ၼိုင်ႈ ယူႇတၢင်းႁွင်ႇ တူဝ်ၼိုင်ႈ သမ်ႉယူႇတၢင်းၸၢၼ်း။ ၶႃၶုတ်းႁူးလိၼ်တၢင်းၽၢႆႇမၼ်းဢိူဝ်ႈ ၶုတ်း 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 ၶုတ်းၼႆၵေႃႈ ႁိူဝ်ႉ ထိုင်မႃးပွင်ႇဝၼ်းၼိုင်ႈ ႁူးၶႃသမ်ႉမႃးပွင်ႇပိုင်ႈၵၼ်ဝႆႉ ပဵၼ်ၼင်ႇပႅတ်ႈ ႁူးၶႃမႃးထူင်ၵၼ် မႃးပွင်ႇပိုင်ႈၵၼ်ပႅတ်ႈ ဢဝ်ၼႃႇၵႃႈမႆႈ လိၼ်ၽၢႆႇပုၼ်ႉၵေႃႈ တူၵ်းမႃးၼႆ လိၼ်ၽၢႆႇၼႆႉၵေႃႈ တူၵ်းၵၢင်ပုၼ်ႉၼႆ ႁိူဝ်ႉ ၵဝ်ၶုတ်းမႂ်းၶုတ်း ၵဝ်ၶုတ်းမႂ်းၶုတ်း ထိုင်ၼင်ႇဝၼ်းမႃး ၶႃသွင်တူဝ်မႃးၺႃးၵၼ် ၼႂ်းပိုင်ႈႁူးလိၼ်ဢၼ်ပွင်ႇၵၼ်ၼၼ်ႉ ႁႆး ႁႆး တူၵ်းၸႂ်ၼင်ႇၵၼ်ၼႃႇ ႁူးၵဝ်ဢၼ်ၼႆႉ တူဝ်ၼၼ်ႉၵေႃႈဝႃႈ ႁူးၵဝ်ဢိူဝ်ႈ ၵဝ်ၶုတ်းမႃးလူင် ၵဝ်ၶုတ်းဢိူဝ်ႈ။ ၽႂ်ၵေႃႈပဵၼ်ႁူးၽႂ်ႁူးမၼ်းၼႃႇ ႁိမ်ၵၼ်ၼႃႇၵႃႈမႄႈ။ ၼူသွင်တူဝ် ႁိမ်ၼႃႈတီႈၵၼ်ၼႃႇ။ ၼူႁွင်ႇၼႃႇ ၼူၸၢၼ်းၼႃႇ ၼူႁင်ႇ ၼူႁွင်ႇ ၼူၸၢၼ်းၼႃႇ ႁိမ်ၼႃႈတီႈၵၼ်ၼႃႇ။ ၼႆႉပဵၼ်လိၼ်ၵဝ် ၵဝ်ၶုတ်းဢဝ်ဝႆႉ လိၼ်ၵဝ် ၵဝ်ပၢင်ႇဢဝ် လိၼ်ၵဝ် ႁိမ်ၵၼ် ႁိမ်ၵၼ် သွင်တူဝ် ၼူသွင်တူဝ်ၼႆႉ ယင်းၽိတ်းၵၼ်ၼႃႇ မႃးၶူပ်းၵၼ်ၼႃႇ။ ၼူၽိတ်းၵၼ် ၼူၶူပ်းၵၼ်ၼၼ်ႉၼႃႇၼေႃႈ။ ၵဝ်ၶူပ်းမႂ်း မႂ်းၶူပ်းၵဝ် ၵဝ်ၶူပ်းမႂ်း မႂ်းၶူပ်းၵၼ် ၶူပ်းၵၼ်ၼႂ်းလပ်းသိင်ႇ ၶူပ်းၵၼ်ၼႂ်းပိုင်ႈၼႂ်းႁူး လႅင်းလူးၼေႃႈ။ ၶူပ်းၵၼ်ၼႂ်းလပ်းသိင်ႇ ၸီႉၸီႉၸႃႉၸႃႉ ၶူပ်း ၵဝ်ၶူပ်းမႂ်း ၶူပ်းၵဝ် မဵဝ်းတေႃးသဢၼ်ဝႃႈၼၼ်ႉ ပေႃးၵေႃႉၼိုင်ႈ တူဝ်ၼိုင်ႈဢွၵ်ႇၼႆၵေႃႈ တူဝ်ၼိုင်ႈၵေႃႈ သမ်ႉဢွၵ်ႇၸွမ်း မိူၼ်မဵဝ်းတေႃးသၼႆႉ မိူၼ်ၾႆးမေႃလၢမ်းသႂ်ႇၵၼ်ၼႃႇ။ ၸွင်ႇလၢမ်းဢႃႈ။ သမ်ႉတေႃးသဢၼ်ဝႃႈၼႆႉ မၼ်းမိူၼ်ႁိုဝ်ၼႆ ပေႃးၵေႃႉၼႆႉတွတ်ႇၼႆ ၵေႃႉၼႆႉၵေႃႈတႅၵ်ႇၼႆ တီႈၵေႃႈ မၼ်းယဵၼ်လႄႈ တေႃးသ ပေႃးဢဝ်တေႃးသ တေႃႇတေႃးသၶဵင်ႇၵၼ်ၼႆ မၼ်းယဝ်ႉလႄႈ ႁဵတ်းပွၵ်ႈ ယေႃးၵီႇႁဝ်းၶဝ် ႁဝ်းၸဝ်ႈတေထၢမ်တူၺ်း ၸွင်ႇယၢမ်ႈႁၼ်ဢိုင်ႇဢၢင်ႇ ယၢမ်ႈႁၼ်ဝႃႈ ဢိုင်ႇဢၢင်ႇ ၶဵတ်ႇဢိုင်ႇဢၢင်ႇၼၼ်ႉ ၼေႃႈ ၸွင်ႇယၢမ်ႈဢဝ်ၶွၼ်ႉတွႆႇၵွင်ႈလင်မၼ်း ယၢမ်ႈတွႆႇၼေႃႈ။ ပေႃးတွႆႇၼႆ ႁႂ်ႈပီႈႁၢင်ႈမႃးလႃႇ။ ပီႈမႃးတိၵ်းတိၵ်း ယႂ်ႇမႃးတိၵ်းတိၵ်း ဢိုင်ႇဢၢင်ႇၼႆႉ တွႆႇတိၵ်းတိၵ်း တုၵ်းတုၵ်းတုၵ်းၼႆ ယႂ်ႇမႃး ယႂ်ႇမႃး ပီႈမႃး ပီႈမႃးတိၵ်းတိၵ်း။ တေႃးသၵေႃႈ မိူၼ်ၼၼ်ၼေႃႈ။ တေႃးသၵေႃႈ ပေႃးတွႆႇတိၵ်းတိၵ်း ၵေႃႈတွႆႇမႃး တွၵ်ႇ ၵေႃႈတွၵ်ႇမႃးတွႆႇ ယႂ်ႇတိၵ်းတိၵ်း ဢိုင်ႇဢၢင်ႇၼၼ်ႉ ပေႃးတွႆႇတိၵ်း တွႆႇတိၵ်းတိၵ်းၵေႃႈ တိုင်ႇမႃး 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 ယႂ်ႇမႃး ပီႈမႃး ပီႈမႃး တွင်ႇပေႃးတႅၵ်ႇပုၵ်ႉၵႂႃႇဝႃႈၼၼ်။ တေႃးသၼႆႉၵေႃႈ မိူၼ်ၼၼ်ၼႃႇ ၶဝ်ဢွၵ်ႇမႃးဢွၵ်ႇ မၼ်းယဵၼ်လႄႈ ၼူႁွင်ႇၼူၸၢၼ်း ၼူသွင်တူဝ်ၼႆႉၵေႃႈ ဢွၵ်ႇတေႃးသတေႃႇၵၼ် ၶူပ်းၵၼ် ၶူပ်းၵၼ် ၶူပ်း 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 ဢမ်ႇႁၢၼ်ႉၸႂ် တီႈၵဵပ်းၼႃႇ မၼ်းထၢင်ႇႁၢင်ႈတဵၼ်ႈၼႃႇ ဢၢႆ ပေႃးမႃးႁၢႆႉ ႁႃဢွၵ်ႇႁၢမ်းၵၼ်တၢင်းၼွၵ်ႈ တူဝ်ၼိုင်ႈဢမ်ႇၶျေႃႉ ႁၢမ်းဢိူဝ်ႈ ဢွၵ်ႇမႃးလႄႈ ဢမ်ႇၶျေႃႉလူး ဢွၵ်ႇမႃးလႄႈ ဢွၵ်ႇမႃးလႄႈ ဢွၵ်ႇမႃးလူး မႃးၽႅဝ်ၵၼ်ၼွၵ်ႈၼႆႉ ၵႂၢင်ႈၵႂၢင်ႈၵူင်ၵူင် သၢင်ႈလၢင်ႈလီလႅင်းလီ ၶႃသွင်တူဝ် ၶူပ်းၵၼ်ၼႆႉ မႂ်းၵေႃႈပတ်ႉမႂ်းၵေႃႈလိုပ်ႈမႂ်း မႂ်းလမ်းၵေႃႈ ၵေႃႈလူၺ်ႈမႂ်း မႂ်းလူၺ်ႈၵေႃႈ ၶူပ်းၵၼ် ပေႃးလူမ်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  ၵိၼ်ၵူမ်ၵိၼ်ၵူမ် ဢႃးလူဝ်း တေႃးသဢွၵ်ႇလီၼႃႇလူး ၼူႁွင်ႇၼူၸၢၼ်း တူပ်းၵၼ် တူပ်းၵၼ် ယဝ်ႉ ၽွင်းမိူဝ်ႈၼူသွင်တူဝ်မႃးၶူပ်းၵၼ်ၼၼ်ႉ ၼိူဝ်တူၼ်ႈမႆႉ မီးႁုင်ႉတူဝ်လွမ်တူၺ်းဝႆႉ ႁႃႉ ၼူသွင်တူဝ် တၢင်းၵိၼ်ၵဝ်ၽႅဝ်မႃးႁႄႉ ၵိုင်ႇတၢင်းပႂ်ႉမၼ်းၼႆႉတႄႉ ၼႆဝႃႈ ဢွၵ်ႇမႃးသွင်တူဝ် ၵူၺ်းၵႃႈ တေႃႈလဵဝ် ၶႃတိုၵ်ႉလႅတ်း တိုၵ်ႉမီးႁႅင်း ပေႃးၶႃတိုၵ်ႉလႅတ်း တိုၵ်ႉမီးႁႅင်းၼႆ ပေႃးၵဝ်မိၼ်သဵဝ်ႈၵႂႃႇ ၶႃတေပၢႆႈၼႆႉ တေလွတ်ႈလႆႈ ၵဝ်ဢမ်ႇယွပ်းလႆႈ။ ၵဝ်တေပႂ်ႉႁႂ်ႈၶႃဢူၼ်ႈၵွၼ်ႇ ၼႆဝႃႈ။ ႁုင်ႉၼႆႉ ပႂ်ႉၸႂ်ယႂ်ႇၸႂ်ယၢဝ်း ပႂ်ႉတူၺ်းႁႂ်ႈၼူသွင်တူဝ် ဝတ်ႉၵၼ် ဝတ်ႉၵၼ် ပေႃးၶူပ်းၵၼ်ႁိုင် ၽိတ်းၵၼ်ႁိုင်မႃး ၸွင်ႇဢူၼ်ႈၼႃႇ ဢူၼ်ႈၼႃႇ။ ႁႅင်းၸွင်ႇယွမ်းမႃး ဢမ်ႇယွမ်း။ ယွမ်း ႁႅင်းယွမ်း ဢေႃႈ ႁိူဝ်ႉၼႃႇ ထူၺ်ႈၸဝ်ႈၽူႈမူႇ ႁိုဝ်ႈႁႃႉ ႁိုဝ်ႈႁႃႉ ဢမ်ႇပေႃးၵႂႃႇလႆႈၵႆ ဢမ်ႇပေႃးလႅၼ်ႈလႆႈၽၢႆ ဢဝ်ႁိူဝ်ႉၼႃႇ ဢဝ်လူး။ တိုၵ်ႉၶႂ်ႈၶူပ်းၵၼ် ၶူပ်းၵၼ် ဢဝ်ပၼ်ႇဢဝ်လွႆးလွႆး ၶႂ်ႈၶူပ်းၵၼ် ႁႃတီႈၶူပ်းၵၼ် လဵပ်ႈၵၼ်ပၼ်ႇၵၼ် ၶႂ်ႈၶူပ်းၵၼ်။ ၽွင်းမိူဝ်ႈၶႃတိုၵ်ႉၵၼ်ႉၵၼ် ထႅင်ႈၵမ်း ႁုင်ႉလူင်ၼႆႉ သဵဝ်ႈလူင်လူင်းၵႂႃႇၵေႃႈ ဢဝ်တိၼ်ယိပ်းဢဝ် ၼိုင်ႈၶွၼ်ၼိုင်ႈတူဝ် ႁႂ်ႈၵဝ်ပတ်းလူင်းၶိုၼ်ႈမိူဝ်းၼိူဝ်မႆႉႁူင်း သၵ်းၵိၼ် သၵ်းၵိၼ်ၼႆႉ ၼူသွင်တူဝ်ၵေႃႈ ၼႅၼ်ႈၸွၼ်ပႆလႄႈ။ ၼႅၼ်ႈၸွၼ်ၼႆႉ မၼ်းၸိုဝ်ႈၼႅၼ်ႈၼူၼႆႉၼေႃႈ။ တႄႉၼႆႉ ပွင်ႇဝႃႈၼႆႉ ပေႃးယူႇၵႃႈၼွၵ်ႈၼႆႉ မီးၽေးၶဵၼ်ၼႃႇ။ ပေႃးယူႇၵႃႈၼွၵ်ႈၼႆႉ မီးသင်။ ၸင်ႇဝႃႈ ႁဝ်းလူဝ်ႇယူႇၼႂ်းႁူး ႁဝ်းလူဝ်ႇယူႇၼႂ်းပိုင်ႈတြႃး ယူႇၸွမ်းတြႃး ယူႇၸွမ်းသိၼ် ၵိၼ်ၸွမ်းထမ်း မၼ်းဝႃႈၼၼ် ပွင်ႇဝႃႈ ႁဵတ်းႁႂ်ႈႁဝ်းလွတ်ႈၽေးၶဵၼ် ၽေးၶဵၼ်ၵိလေႇသႃႇၵေႃႈလွတ်ႈဢေႈ။ တေလႆႈလွတ်ႈပႃး ၽေးၸႃႇတိ ၸရႃႇ ပျႃႇထိ မရၼ ၽေးၵိူတ်ႇထဝ်ႈပဵၼ်တၢႆ တေႃႇဝႃႈထိုင်ၼိပ်ႉပၢၼ်ႇၼၼ်ႉ။ ဢၼ်ၼႆႉ မၼ်းပဵၼ်ယိူင်းဢၢၼ်းႁဝ်း ဢၼ်ႁဝ်းမႃးၶဝ်ႈၵၢၼ်တြႃးၼၼ်ႉ တႃႇတေလွတ်ႈၽေးၶဵၼ်ၵိလေႇသႃႇ။ တႃႇလွတ်ႈၽေးၶဵၼ်သင်။ ၼူမီးလၢႆမဵဝ်း။ မၢႆၼိုင်ႈပဵၼ်သင်။ ၶုတ်းႁူး ဢမ်ႇယူႇႁူး။ မၢႆသွင်။ မၢႆသၢမ်။ မၢႆသီႇ။ ၶုတ်းၵေႃႈၶုတ်း ယူႇၵေႃႈယူႇ။ သင်ဝႃႈႁဝ်းဝႃႈ မိူဝ်ႈၵႆႈၼႃႇ ဢၼ်ၶုတ်းႁူးၼႆႉ ပဵၼ်ၵၢၼ်ပရိယတ်ႉ ၵၢၼ်သွၼ်လိၵ်ႈသွၼ်ထမ်း ႁေႃးထမ်းႁေႃးတြႃးၼႆႉ ပဵၼ်ၵၢၼ်ၶုတ်းႁူး။ ဢၼ်ယူႇႁူးၼႆႉ ပဵၼ်ၵၢၼ်ပတိပတ်ႉ ဢၼ်ၵျၢင်ႉၵမ်တြႃးၼႃႇ။ ၸိူဝ်းဢၼ်ႁေႃးပၼ်ပိူၼ်ႈၼႆႉ မိူဝ်ႈၸဝ်ႈၸဝ်ႈဝႃႈ မၢင်ၵေႃႉမၢင်ၵူၼ်းၼႆႉ ပိၵ်ႉသမ်ႉဝႃႈ ၶဝ်ႁေႃးပၼ်ပိူၼ်ႈဝႃႈၼႆသေတႃႉၵေႃႈ ပုၼ်ႈတႃႇၶဝ်ၵေႃႈ ၵုမ်ႇထူၼ်ႈပႃးၵေႃႈမီး ဝႃႈမဵဝ်းၼၼ်ႉ။ ၸွင်ႇမီး ဢမ်ႇမီး။ ႁဝ်းမႃးတူၺ်း ပိုၼ်းၸဝ်ႈၼႃႇၵသေႇၼ ၸဝ်ႈၼႃႇၵသိင်ႇၼၼ်ႉဝႃႈၼၼ်ႉ မီးလိင်ႇတႃႇၼႃႇၵသိင်ႇၼႆႉ ယၢမ်ႈငိၼ်းၼႃႇၼေႃႈ။ ၽူႈမီးပိင်ႇၺႃႇ ထၢမ်တွပ်ႇၵၼ်ၶႅမ်ႉၼႃႇ။ ပုပ်ႉပေႇ ၸ ၵတပုၺ်ႇၺတႃႇ ဢေႇတမင်ႇၵလမုတ်ႉတမံ။ ၸၢတ်ႈၵွၼ်ႇဝၼ်းလင် ပေႃးလႆႈမီးမႃး မုၼ်မၢၼ်ပၢၼ်လင် ၵုသူဝ်ႇၼႆၵေႃႈ ၶဝ်ႈပဵၼ် မင်ႇၵလႃႇလီလူင် ႁူင်ႁၢင်ႈပိူင်ၼိုင်ႈယဝ်ႉ ၶုၼ်ၽီဢိူၺ်းၼႆ ၽြႃးပဵၼ်ၸဝ်ႈႁေႃး တီႈၼႂ်းမင်ႇၵလသုတ်ႈၼၼ်ႉ ဝႃႈၸိူင်ႉၼႆ။ ၸဝ်ႈၼႃႇၵသိင်ႇၼႆႉၼႆၵေႃႈ ၶဝ်ၸဝ်ႈၵေႃႈ လႆႈမီးၵုသူဝ်ႇ ၸၢတ်ႈၵွၼ်ႇဝၼ်းလင် လႆႈမီးၵုသူဝ်ႇမႃး ဝၢႆးသေ ၽြႃးပဵၼ်ၸဝ်ႈၵတ်ႉသပ ဢဝ်ပရိၼိပ်ႉပၢၼ်ႇၵႂႃႇယဝ်ႉၼႆ တူဝ်ၽြႃးပဵၼ်ၸဝ်ႈၵတ်ႉသပၼႆႉ ပိူၼ်ႈဢမ်ႇသၢင်ႈၵျူဝ်ႇၾႆး ပိူၼ်ႈဢဝ်သႂ်ႇၼႂ်းဢၢင်ႇႁၢင်ႈ ၼႂ်းၵွင်ၶမ်းမႄႈ ဢိုတ်းလီလီၼေႃႈ။ ပိူၼ်ႈဢဝ်ထႃႇပၼႃႇ ၼႂ်းၵွင်းမူးဝႆႉၵူၺ်း။ ထႃႇပၼႃႇ ၼႂ်းၵွင်းမူးၶမ်းလူင်ဝႆႉၵေႃႈ ၼေႃႇလွင်းၸဝ်ႈ ၼႃႇၵသေႇၼၼႆႉ သမ်ႉပဵၼ်ရႁၢၼ်း၊ ၼေႃႇလွင်းၸဝ်ႈ မိလိင်ႇတၸဝ်ႈၶႃႈ မိလိင်ႇတၼႆႉ သမ်ႉပဵၼ်ၸဝ်ႈသၢင်ႇဢွၼ်ႇ။ ၶႃသြႃႇတပႄးသွင်ၸဝ်ႈ ၵႂႃႇႁဵတ်းဢႃႇသေႇၼၵမ်ႇ သေႇၼႃႇသေႇၼ ၵႂႃႇပတ်းယူးတီႈဝၢင်းၵွင်းမူးၵူႈဝၼ်းၼႃႇ၊ ၵႂႃႇပတ်းယူး ပတ်းယူး ပတ်းယူး။ ၵေႃႉပဵၼ်မုၼ်ၸၢင်းၼႆႉ ပတ်းယူးဢေႃႈၵေႃႈ ၵွင်ဢဝ်ယုၵ်ႉယၵ်ႉၸိူဝ်းၼႆႉ ၵွင်ဝႆႉတီႈၼိုင်ႈ။ ပေႃးယဝ်ႉၵေႃႈ ပေႃးမၼ်းၵွင်ယုၵ်ႉယၵ်ႉယဝ်ႉၵေႃႈဝႃႈ ႁေး သၢင်ႇဢွၼ်ႇ မႃးၽဵဝ်ႈယုၵ်ႉယၵ်ႉၼႆႉၵေႃႈ ထွၵ်ႇပႆလႄႈ။ သၢင်ႇဢွၼ်ႇၵေႃႈ ပႃးယူးဢွၼ်ႇမႃး မႆႉၵၢတ်ႇဢွၼ်ႇမႃးၵေႃႈ ပႃးသူပ်းဢွၼ်ႇမႃး ၸွၵ်းၶူးဢွၼ်ႇမႃးၵေႃႈ သႂ်ႇၼႂ်းသူပ်းၼႂ်းၸွၵ်းၶူးၵေႃႈ ဢဝ်ၵႂႃႇထွၵ်ႇပႅတ်ႈ။ ၶႃသွင်ၸဝ်ႈႁဵတ်းၼႆၵူႈဝၼ်း မႃးပတ်းယူး ထိုင်ၶိင်ႇထိုင်ၶိင်ႇ မႃးပတ်းယူးၼႆႉ ပဵၼ်ဢႃႇသေႇၼၵမ်ႇၶႃႈ။ ထိုင်ၼင်ႇဝၼ်းမႃး ၸဝ်ႈသၢင်ႇဢွၼ်ႇၼႆႉ ၵႂႃႇထွၵ်ႇယုၵ်ႉယၵ်ႉ ၸင်ႇဝႃႈထွၵ်ႇႁိမ်းၽင်ႇၼမ်ႉ ၵႂႃႇထွၵ်ႇၵႃႈလႂ်။ ယၢမ်းမိူဝ်ႈလူမ်းပဝ်ႇလူင်မႃးႁႅင်းဢိတ်းၼႆႉ ႁွၼ်ၼမ်ႉၼႆႉ ၶိုၼ်ႈမႃးပဵၼ်ႁွၼ် ပဵၼ်ႁွၼ်လူင်းမႃး ၽုၽၢၵ်ႈ ၽုၽၢၵ်ႈ မၼ်းၵေႃႈႁၼ်ႁွၼ်ၼမ်ႉ။ ပေႃးသၢင်ႇဢွၼ်ႇၼႆႉ ႁၼ်ႁွၼ်ၼမ်ႉၵေႃႈ မၼ်းၵေႃႈယွၼ်းသူးဝႃႈ ဢေႃႈ ႁွၼ်ၼမ်ႉၼႆႉ ၶိုၼ်ႈမႃး ဢမ်ႇထၢတ်ႇဝႆႉ။ ၽွၼ်းလီ ဢၼ်ၶႃႈၸဝ်ႈသၢင်ႇဢွၼ်ႇ လႆႈမႃးထွၵ်ႇယုၵ်ႉယၵ်ႉၼႆႉ တီႈၶႃႈၸမ်ႉ ႁႂ်ႈၵုမ်းၵႅမ်ထႅမ်ပၼ်ၶႃႈ ႁႂ်ႈမီးၺၢၼ်ႇယႂ်ႇၶိုၵ်ႉတိုၵ်းသေၵမ်းၶႃႈ။ ၺၢၼ်ႇၶႃႈၼႆႉ မူတ်းဢမ်ႇသဵင်ႈ ႁႂ်ႈၽင်ၶိုၼ်ႈ ၽင်ၶိုၼ်ႈမႃး ၸိူင်ႉၼင်ႇႁွၼ်ၼမ်ႉသေၵမ်းၶႃႈ။ ယွၼ်းသူးႁႂ်ႈၺၢၼ်ႇ ယိုင်ႈၶိုၼ်ႈ ယိုင်ႈၶိုၼ်ႈ မိူၼ်ၸိူင်ႉႁွၼ်ၼမ်ႉဝႃႈႁေ။ ဝႃႈၸဝ်ႈသၢင်ႇဢွၼ်ႇ ယွၼ်းသူးၸိူင်ႉၼၼ်ၵေႃႈ မုၼ်ၸၢင်းၼင်ႇပတ်းယူး သမ်ႉငိၼ်းဢႃႈ။ မုၼ်ၸၢင်းဝႃႈ ႁႃး ၵုသူဝ်ႇဢၼ်မႂ်းၵေႃႈ မႃးထွၵ်ႇယုၵ်ႉယၵ်ႉၼႆႉ ပေႃးယၢပ်ႇတၢၼ်ႇၵဝ်မႂ်း၊ ၵဝ်ၼႆႉ ပတ်းဝၢင်းၵွင်းမိုဝ်းၼႆႉ မိုဝ်းပေႃးပွင်းၼႆႉ။ ၵုသူဝ်ႇၵဝ်ၼႆႉ ၶၢဝ်းယၢမ်းမၼ်းၼႆႉ ၵဝ်ႁဵတ်းႁိုင်သေမႂ်း၊ ၵုသူဝ်ႇၵဝ်ၼႆႉ ယႂ်ႇႁႂ်ႈမႂ်းသင်ႇဢိူဝ်ႈ။ မႂ်းယွၼ်းသူးဝႃႈ ႁႂ်ႈၺၢၼ်ႇမႂ်းယိုင်ႈၶိုၼ်ႈ ယိုင်ႈၶိုၼ်ႈ မိူၼ်ၸိူင်ႉႁွၼ်ၼမ်ႉၼႆႉ။ ႁွၼ်ၼမ်ႉၼႆႉ ၶိုၼ်ႈၼၼ်ႉၶိုၼ်ႈ မၼ်းပူၼ်ႉၽင်ႇ။ ၺၢၼ်ႇၵဝ်ၵေႃႈ ႁႂ်ႈမၼ်းယႂ်ႇသေမႂ်း၊ မိူၼ်ၸဝ်ႈယွၼ်းသူးၸိူင်ႉၼႆၵေႃႈဝႃႈႁေ ယႃႇပေႁႂ်ႈပူၼ်ႉလႆႈၽင်ႇ ၼႆဝႃႈ။ ၺၢၼ်ႇၵဝ် ႁႂ်ႈမၼ်းယႂ်ႇသေမႂ်း။ ဢေႃႈ ၶႃႈၼႆႉ မေႃယွၼ်းသူးၸိူင်ႉၼႆၵေႃႈ သူးၸိူင်ႉၼႆ ၸႂ်သင်ႇၵေႃႈ ဢမ်ႇတၵ်ႉသေ ႁဵတ်းၼႃႇ ၼႆၵေႃႈ သွင်ၸဝ်ႈၵေႃႈ ယူႇၵၼ်ၼေႃႈ။ ပေႃးဝႃႈ သင်ႇၶႃႇယၼႆၵေႃႈ ယဝ်ႉ သဵင်ႈၸူဝ်ႈသုတ်းပၢၼ်ၵႂႃႇ မိူဝ်းၽႅဝ်ထိုင် သုၵတိမိူင်းၽီပုၼ်ႉၼႃႇ။ မိူဝ်းၸမ် ပုၺ်ႇၸီႇၸိမ်ႇၽီတႄႉ သႃႇသၼႃႇၽြႃးပဵၼ်ၸဝ်ႈ ၵတ်ႉသပမႃး တေႃႇမႃးထိုင် ၽြႃးပဵၼ်ၸဝ်ႈ ၵေႃးတမ ဢဝ်ၼိပ်ႉပၢၼ်ႇယဝ်ႉဢႃႈ။ ၽြႃးပဵၼ်ၸဝ်ႈ ၵေႃးတမ ပဵၼ်ၽြႃးဢဝ်ၼိပ်ႉပၢၼ်ႇ လႆႈၵႂႃႇ 200 ပီလိူဝ်မႃး။ ၽွင်းမိူဝ်ႈၼၼ်ႉၼႆႉ ၸဝ်ႈသၢင်ႇမၼ်းၼႆႉ တေဝႃႈ မုၼ်ၵုသူဝ်ႇမူတ်းဢွၼ်တၢင်း ၵေႃႈလူင်းမႃးတီႈသၼ်ႇထီႇမိူင်းၵူၼ်း ၵေႃႈသမ်ႉလႆႈမႃးတီႈၼႂ်းတွင်ႉၼၢင်းႁေႃၶမ်း။ ၵိူတ်ႇမႃးၵေႃႈ ပဵၼ်လုၵ်ႈၸၢႆးၸဝ်ႈႁေႃၶမ်းဢႃႈ။ ဝၢႆးၼႆႉၵေႃႈ ၶိုၼ်ႈပဵၼ်ၸဝ်ႈႁေႃၶမ်းပႆလႄႈ သၢင်ႇဢွၼ်ႇၼႆႉ ၺၢၼ်ႇမၼ်းၵေႃႈ သမ်ႉလီၼႃႇ မႃးပဵၼ်ၸဝ်ႈ မႃးပဵၼ်မိလိၼ်ႇတၼႃႇ လုၵ်ႈၸၢႆးၸဝ်ႈႁေႃၶမ်း မိလိၼ်ႇတ ၺၢၼ်ႇလီ သွၼ်လိၵ်ႈသွၼ်ထမ်း ၸဵဝ်းလႆႈၸဵဝ်းမေႃ ၸဵဝ်းတွင်း ၺၢၼ်ႇၵေႃႈယႂ်ႇၼႃႇ ႁဵၼ်းလွင်ႈၽႃႇသႃႇၼႆႉၵေႃႈ မၼ်းႁဵၼ်းလႆႈလီၼႃႇ။ ဢၼ်မၼ်းၶႂ်ႈႁူႉၼၼ်ႉၵေႃႈ ထၢမ်ၸဝ်ႈရႁၢၼ်းၶဝ် ထၢမ်ၸဝ်ႈရႁၢၼ်းၶဝ် ၸဝ်ႈရႁၢၼ်းၶဝ်ၵေႃႈ တွပ်ႇပၼ်၊ ပေႃးတွပ်ႇပၼ်ၵေႃႈ မၼ်းၶိုၼ်းထၢမ်ၶိုၼ်းထႅင်ႈ၊ တွပ်ႇပၼ်မဵဝ်း မၼ်းထၢမ်ၶိုၼ်းထႅင်ႈ။ တၢင်းထၢမ်ၺၢၼ်ႇၼၼ်ႉ ပေႃးတၼ်းႁွၼ်ၼမ်ႉ ယိုင်ႈၶိုၼ်ႈ ယိုင်ႈၶိုၼ်ႈမႃးၼၼ်ႉၼႃႇ ပၢင်ႇပၢပ်ႈၶိုၼ်ႈ ပၢင်ႇပၢပ်ႈၶိုၼ်ႈမႃး။ ၸဝ်ႈရႁၢၼ်းၶဝ် တွပ်ႇၼႆ ပေႃးဢမ်ႇမေႃတွပ်ႇဢႃႈ။ ၸဝ်ႈရႁၢၼ်းလူင် ရႁၢၼ်းတႃႇၶဝ်ၸိူဝ်းၼႆႉ ၸဝ်ႈၶမ်းၼႆႉ ထၢမ်ၸႃႉၼႃႇ ဢမ်ႇႁတ်းယူႇ ၵေႃႈဢမ်ႇႁတ်းယူႇၼႂ်းဝဵင်း ပၢႆႈၵႂႃႇယူႇၽိတ်ႉထိူၼ်ႇႁၢင်ႈၶိူဝ်း။ ရႁၢၼ်းၶဝ်ၸိူဝ်းၼႆႉ ဢၢၼ်ႇမိုၼ်ႇမၼ်းဝႃႈ ပၢႆႈၵႂႃႇယူႇၼႂ်းထိူၼ်ႇၼႆႉ ဢမ်ႇႁတ်းယူႇၼႂ်းဝဵင်းလူင်ဢႃႈ။ ၶဝ်ၸဝ်ႈမႃးဢုပ်ႇၵၼ် ၸဝ်ႈၶမ်းထၢမ်မႃးၼႆႉ ႁဝ်းၵေႃႈႁူႉ ႁဝ်းၵေႃႈဢမ်ႇမေႃၵႄႈႁႂ်ႈမၼ်း မႅၼ်ႈဢူၵ်းမႅၼ်ႈၸႂ်။ ပေႃးဝႃႈမၼ်းယုမ်ႇၽိတ်းဢေႃႈၵေႃႈ ပေႃးမၼ်းယုမ်ႇယမ်သႃႇသၼႃႇႁဝ်းၼႆႉ သႃႇသၼႃႇၼႆႉ ၸၢင်ႈမွတ်ႇဝၢႆးဢၼ်ၼႆႉ သႃႇသၼႃႇဢိင်ၶုၼ်ဢၼ်ဝႃႈၼၼ်ႉ ပေႃးၸဝ်ႈဝႃႈ သူၸဝ်ႈၼႆႉ ထၢမ်သင်ၵေႃႈဢမ်ႇလႆႈ သႃႇသၼႃႇသူၸဝ်ႈၼႆႉ လူဝ်ႇမီးဢၼ်ၼႆၵေႃႈ ႁဝ်းၵေႃႈဢမ်ႇၸၢင်ႈယူႇၼႂ်းမိူင်းဢႃႈ။ ႁဝ်းတေလႆႈၵႄႈလိတ်ႈၼႆၼႆႉ ၶဝ်ၸင်ႇမႃးဢုပ်ႇၵၼ်။ မၼ်းၸဝ်ႈၺၢၼ်ႇၼႆႉ ၼႆႉပဵၼ်လွင်ႈႁင်ဢႃႈ။ ၸဝ်ႈရႁၢၼ်းတႃႇၶဝ်တူၺ်းၼႆႉ ပဵၼ်ၵုသူဝ်ႇထွၵ်ႇယုၵ်းယၵ်းဢေႈ ၼႆဝႃႈ။ ၵုသူဝ်ႇဢၼ် မိူဝ်ႈၵွၼ်ႇၼႆႉ ၶႃသွင်ၸဝ်ႈဢေႈ မီးမုၼ်ၸၢင်းပႃးဢေႈ တင်းမၼ်းဢေႈၼႆႉ ထွၵ်ႇယုၵ်းယၵ်း ၼႃႇၵသေႇၼၼၼ်ႉဢေႈ။ ၼႃႇၵသေႇၼ မီးလိူဝ်လႃႇပဵၼ်သႅင်ၼၼ်ႉ ၶႃႈယွၼ်းသူးတီႈၽင်ႇၼမ်ႉဝႃႈႁိုဝ်ၼၼ်ႉ ႁႂ်ႈၺၢၼ်ႇယႂ်ႇႁႂ်ႈၸဝ်ႈသၢင်ႇဢွၼ်ႇဝႃႈ ယွၼ်းသူးၸိူင်ႉၼႆၼၼ်ႉ မၼ်းၸဝ်ႈၵေႃႈမီးလိူဝ်လႃႇ ဢဝ်တႃဢၽိၺ်ႇၺၢၼ်ႇၶဝ်ၸဝ်ႈတူၺ်းၵႂႃႇ ႁၼ်တိုၵ်ႉၵႂႃႇၸၢင်ႈပႆမိူင်းၽီယူႇ။ ၼႃႇၵသေႇၼ ၵုသူဝ်ႇပႆႇမူတ်း တိုၵ်ႉမီးယူႇမိူင်းၽီၼႆႉ ၵႃႈႁဝ်းမိူဝ်းပၢင်း ၸဝ်ႈရႁၢၼ်းတႃႇၶဝ်ပၼ်ပုၼ်ႈၽွၼ်းၵၼ်ၼႆႉ မိူဝ်းပၢင်းထိုင်မိူင်းၽီ။ ၶုၼ်ၽီၼႃႇၵသေႇၼဢိူဝ်ႈ ထိုင်ၶိင်ႇၶၢၼ်းၸဝ်ႈယွၼ်းသူးတဵမ်ထူၼ်ႈ တေလႆႈမိူဝ်းမူၼ်ႈၼႂ်းသႃႇသၼႃႇ မိူဝ်းၵႄႈလိတ်ႈပၼ် ၶေႃႈထၢမ်တွပ်ႇ ၸဝ်ႈၶမ်းလူင် ဢၼ်ၶမ်ၸႂ်ႁိုၵ်းၽိုၵ်းၼၼ်ႉဢေႃႈ။ ၸဝ်ႈ ထိုင်ၶၢဝ်းလူင်းမိူဝ်းတီႈ သၼ်ႇထီႇမိူင်းၵူၼ်းဢေႃႈၶႃႈ ၶုၼ်ၽီၼႃႇၵသေႇၼဢိူဝ်ႈ။ ၶုၼ်ၽီၵေႃႈ ဢေႃႈ ၸဝ်ႈရႁၢၼ်းတႃႇလူင်ၶဝ် ပေႃးလႆႈမႃးပၢင်းၵဝ် ၶဝ်ႁူႉလွင်ႈၵဝ်လႄႈ ၵဝ်ၵေႃႈလႆႈလူင်းမိူဝ်းတီႈၼႆႉ မၼ်းၸဝ်ႈၵေႃႈ တိၵ်ႉထၢၼ်ႇၼႆႉ လူင်းမႃးတီႈသၼ်ႇထီႇမိူင်းၵူၼ်း မႃးၽႅဝ်ၼႂ်းတွင်ႉၼၢႆးပုင်ႇၼႃးၵေႃႉၼိုင်ႈ။ ပုင်ႇၼႃးႁိူၼ်းၼႆႉ သမ်ႉၸႂ်ႈပုတ်ႉထၽႃႇသႃႇ သမ်ႉပဵၼ်မိၵ်ႉသႃႇတိတ်ႉထိ ၶဝ်ဢမ်ႇဝႆႈၽြႃးတြႃးသင်ႇၶႃႇ။ ၽွင်းမိူဝ်ႈသင်ႇၶႃႇၶိုၼ်ႈပၢင်ၵုမ်ၵၼ်ၼၼ်ႉၼႆႉ သမ်ႉမီးၸဝ်ႈပႃးၼိုင်ႈ မၼ်းၸဝ်ႈသမ်ႉၶဝ်ႈၼိရေႃးထသမႃႇပတ်ႉၼႆႉ သမ်ႉတိုၼ်ႇ လႆႈတိၵ်ႉထၢၼ်ႇဝႆႉၵေႃႈ သင်ႇၶႃႇႁဵတ်းပၢင်ၵုမ် မၼ်းလႆႈမႃးၶိုၼ်ႈၼႂ်းသင်ႇၶႃႇၸူးႁူႉလႄႈ ၸဝ်ႈၼႆႉ ဢမ်ႇၼပ်ႉယမ်သင်ႇၶႃႇႁေ ပိူၼ်ႈႁဵတ်းပၢင်ၵုမ်လွင်ႈသႃႇသၼႃႇၼႆႉ ၸဝ်ႈဢမ်ႇမႃးၶိုၼ်ႈၼႆ မီးတၢင်းၽိတ်း။ ဢေႃႈ မီးတၢင်းၽိတ်းၵေႃႈ ပၼ်တၢမ်ႇၶႃႈ၊ ၶႃႈမႄႈတေႁပ်ႉဢဝ်ၶႃႈ၊ တၢမ်ႇၼမ်ႉႁႃႉ တၢမ်ႇသၢႆးႁႃႉ တေဢဝ်ၶႃႈ။ မဵဝ်းၼၼ်ႉၼႆႉ ဢမ်ႇၸႂ်ႈ၊ ႁဝ်းတေပၼ်တၢမ်ႇမႂ်း တီႈလဵဝ် ႁဝ်းၵႂႃႇပၢင်းၶုၼ်ၽီၼႃႇၵသေႇၼ လူင်းမႃးတီႈသၼ်ႇထီႇမိူင်းၵူၼ်းယဝ်ႉ။ ၼင်ႇႁိုဝ်လုၵ်ႈဢွၼ်ႇၵေႃႉၼႆႉ တေၶဝ်ႈမႃးၼႂ်းသႃႇသၼႃႇၼၼ်ႉ မႂ်းၸဝ်ႈတေလႆႈဢဝ်ပုၼ်ႈၽွၼ်းပၼ်ၼႃႈ။ ၼႆႉပဵၼ်ပုၼ်ႈၽွၼ်းမႂ်း၊ ပေႃးမႂ်းပႆႇ မႂ်းၸဝ်ႈပႆႇလႆႈဢဝ်ၸဝ်ႈလုၵ်ႈဢွၼ်ႇၵေႃႉၼႆႉ ၶဝ်ႈမႃးၼႂ်းသႃႇသၼႃႇ မႃးပဵၼ်သၢင်ႇၼႆတႄႉ တၢမ်ႇဢၼ်ၼႆႉ မၼ်းပႆႇပူတ်းပၼ်လႆႈ ဝႃႈၸိူင်ႉၼႆဝႃႈ။ ဢေႃႈ ၶႃႈႁဝ်းတေႁပ်ႉဢဝ်ၶႃႈ၊ သင်ႇၶႃႇပၼ်မႃးၼႆႉ ႁူမ်ၸူမ်းႁပ်ႉဢဝ်ၶႃႈ၊ ပုၼ်ႈၽွၼ်းၶႃႈမီး ၶႃႈတေၵွၼ်းႁႂ်ႈမၼ်းပႄႉ။ တေဢဝ်ဝၼ်းၼၼ်ႉၵႂႃႇ မၼ်းၸဝ်ႈၼႆႉ ၼင်ႇႁိုဝ်တေမိုတ်ႈပုင်ႇၼႃးသွင်ၽူဝ်မေးႁိူၼ်းၼၼ်ႉၼႆႉ ပေႃးထိုင်ၵၢင်ၼႂ်ၶၢဝ်းတုင်းသွမ်းၼႆႉ ၵႂႃႇၸုၵ်းၽၢႆႇၼႃႈႁိူၼ်း ၶိင်းပုင်ႇၼႃး ၼၢႆးပုင်ႇၼႃးၼၼ်ႉ ၶဝ်ဢမ်ႇဝႆႈဢမ်ႇလူႇဢိတ်း ၼမ်ႉၵွၵ်းၵေႃႈဢမ်ႇမႃးၵတ်း။ မၼ်းၸင်ႇဝႃႈ ၸုၵ်းႁိုင်တၼ်တၼ် ၸဵတ်းပႅတ်ႇၵဝ်ႈထူၺ်ႈၸႂ်ၵေႃႈ ၶိုၼ်းပူၼ်ႉၵႂႃႇတုင်းသွမ်းမၼ်း ၵႂႃႇၸုၵ်းၵူႈၼႂ်းၵူႈၼႂ်း ဢမ်ႇလႆႈႁႅင်းၼႆမဵဝ်း။ ဢၼ်ႁူဝ်ပီမၼ်းၼႃႇ ၵႂႃႇၸုၵ်းၼႃႇ။ ႁဵတ်းၼၼ် ထိုင်ၼင်ႇဝၼ်းမႃး ၶိင်းပုင်ႇၼႃး ဢမ်ႇယူႇႁိူၼ်းၼႆ ၼၢႆးပုင်ႇၼႃး ဢႃးၼႃႇ ဢႃးၼႃႇတႄႉၼႆၵေႃႈ ၼၢႆးပုင်ႇၼႃး ဢွၵ်ႇႁိူၼ်းမႃး ၸဝ်ႈၶႃႈ ဢမ်ႇမီးသွမ်း တႃႇတေလွင်းၸဝ်ႈၶႃႈ၊ ၶိင်းပုင်ႇၼႃးၵေႃႈ ဢမ်ႇပၼ်ၶႂၢင်ႉၶႃႈၵေႃႈ ဢမ်ႇၸၢင်ႈႁဵတ်းႁိုဝ်လွင်း ဢမ်ႇၸၢင်ႈလူႇၶႃႈ၊ ၵၼ်ႇတေႃးၶႃႈ ၵၼ်ႇတေႃးၶႃႈ ဝႃႈၼႆဝႃႈ။ ၸဝ်ႈၼၼ်ႉၵေႃႈ ၶိုၼ်းပူၼ်ႉဢွၵ်ႇ ပူၼ်ႉယၢၼ်ႁိူၼ်းၼႆႉမႃး ၸွမ်းတၢင်း လိူၵ်ႈလိူၵ်ႈမႃးၺႃးပုင်ႇၼႃး ပေႃးၸဝ်ႈႁိူၼ်းတိုၵ်ႉပွၵ်ႈမႃး မႃးၺႃးၵၼ်ၸွမ်းတၢင်း ဢမ်ႇၸၢင်ႈဝႄႈၵၼ် တေပဵၼ်တၢင်းၵႅပ်ႈဢိတ်းၸိူင်ႉၼၼ်ၵႃႈ။ ႁႃး ၸဝ်ႈၼႆႉ မိူဝ်းတုင်းသွမ်းႁိူၼ်းႁဝ်း ၵူႈဝၼ်းၼွင်ႉၼႆႉ ၵေႃႈလႄႈထၢမ်တူၺ်းၵွၼ်ႇလူးဝႃႈ ပေႉၸႂ် ၸႂ်ယၢဝ်း ဢၢၼ်ႇႁူဝ်ပီငႆႈ မႃးတုင်းသွမ်းၵူႈဝၼ်း။ ႁဝ်းၵေႃႈဢမ်ႇလူႇႁင်းလူး ႁဝ်းၵေႃႈဢမ်ႇၸႂ်ႈပုတ်ႉထၽႃႇသႃႇ ၸၢင်ႈလူႇလူႇယဝ်ႉၼႃႇ။ ပွၵ်ႈၼႆႉ လႆႈၺႃးၵၼ် လၢတ်ႈတေႃႇၵၼ်ၵေႃႈ ဢမ်ႇလီမႂ်းၼႆဝႃႈ။ ပုင်ႇၼႃး မႃးၺႃးတေႃႇၼႃႈၵၼ် ၸဝ်ႈ လႆႈသင်မႃးၶႃႈ မိူဝ်းတိုၼ်းသွမ်းၵႃႈႁိူၼ်း။ ၸွင်ႇၶဝ်သမ်ႉလူႇႁႂ်ႈပွၵ်ႈ၊ ၶဝ်မဵတ်ႉၵေႃႈဢမ်ႇလူႇႁႂ်ႈပွၵ်ႈ ႁႂ်ႈမႃးလႆႈသင်မႃးၶႃႈၼႆဝႃႈ။ ၸဝ်ႈၼၼ်ႉၵေႃႈ တၵႃႇၵႃႈၵွၼ်ႇ တွၼ်ႈဢွၼ်တႄႉ ဢမ်ႇတွၼ်ႈလႆႈသင်ႁႂ်ႈမဵဝ်း ဢမ်ႇတွၼ်ႈလႆႈသင်ႁႂ်ႈပွၵ်ႈ၊ မိူဝ်ႈၼႆႉလႆႈလႆႈယူႇၼႆဝႃႈ။ လႆႈသင်ၶႃႈလႃႇ ၼၢႆးၵႃႈႁိူၼ်း လူႇသင်မႃး လႆႈသင်ၶႃႈ။ လႆႈသွမ်းလူမ်း လႆႈသင် သွမ်းလူမ်း ၸိူင်ႉႁိုဝ်ၶႃႈၸဝ်ႈ။ ၵႃႈၵွၼ်ႇတွၼ်ႈဢွၼ်ၼႆႉ လႆႈၵႂၢမ်းမၢင်ႁဵတ်းၶေႃႈၼႃႇ ပွၵ်ႈၼႆႉ ၼၢႆးပုင်ႇၼႃးဝႃႈ ၵေႃႈဢမ်ႇမီးဢၶႂၢင်ႉ တႃႇတေလူႇတေလွင်းၶႃႈ ၵၼ်ႇတေႃးသွမ်းၶႃႈၼႆ မၼ်းဝႃႈၸိူင်ႉၼႆ ႁဝ်းလႆႈသွမ်းလူမ်းၼၼ်ႉၼႃႇ ၼႆဝႃႈ။ ၶိင်းပုင်ႇၼႃးဝူၼ်ႉ ဢေႃႈ ၸဝ်ႈရႁၢၼ်းၶဝ်ၼႆႉ ၸႂ်ယႂ်ႇၸႂ်ယၢဝ်းတႄႉ ယဵၼ်ၵၼ်ၶၼ်ထီႇတဵမ်ထူၼ်ႈတႄႉ။ ႁဝ်းဢမ်ႇလူႇတၢၼ်းသင်ၵေႃႈ ဢမ်ႇၸႂ်ႈၶွတ်ႇတေႃႇႁဝ်း လၢတ်ႈတေႃႇႁဝ်းၵေႃႈ လီလီငၢမ်းငၢမ်း။ တေႃႇၵႃႈလႆႈသွမ်းလူမ်းမူတ်း လႆႈၵႂၢမ်းမူတ်း လႆႈလူမ်းမူတ်း သူပ်းဢွၼ်ႇၵႂၢမ်းမူတ်းၵူၺ်းၵေႃႈ ၶဝ်ၸဝ်ႈပေႃးမေႃမၢတ်ႈမေႃတွင်းၵိုမ်းဝႆႉၸိူင်ႉၼႆ ပေႃးလႆႈၶဝ်ႈသွမ်းၽၵ်းသွမ်းၼႆ ၶဝ်ၶႅၼ်းတေတွင်းၵိုမ်း လိုမ်းဝႆႉ သူင်ႇမဵတ်ႉတႃႇပၼ်ႁဝ်း ၶႅၼ်းတေလွတ်ႈၽေးၶဵၼ်ၼႆၼႆ။ ၶိင်းပုင်ႇၼႃးၵေႃႈ ယုမ်ႇယမ်ၸိူင်ႉၼၼ် ၸဝ်ႈၶႃႈ ပေႃးၼႆၵေႃႈ တေဢဝ်မိူဝ်ႈၽုၵ်ႈမႃး မႃးတုင်းသွမ်းၵႃႈႁိူၼ်းၵူႈဝၼ်းၶႃႈ ၼႆ ပဵၼ်သြႃႇတၵႃႇၵၼ်ၵႂႃႇၼႆ။ ႁဵတ်းၼၼ် မၼ်းၸဝ်ႈၵေႃႈ တုင်းသွမ်းၵူႈဝၼ်း ၵူႈဝၼ်း ၵူႈဝၼ်း တေႃႇလုၵ်ႈဢွၼ်ႇပုၵ်ႉ ၵိူတ်ႇယႂ်ႇမႃး တုင်းသွမ်းၵူႈဝၼ်း ၵူႈဝၼ်းမႃး လုၵ်ႈဢွၼ်ႇလႆႈမႃး 7 ၶူပ်ႇ လၢႆၶူပ်ႇ 7 ၶူပ်ႇၶႃႈ။ ဝႃႈ 7 ၶူပ်ႇ ဢၢႆႈဢွၼ်ႇၼၼ်ႉၵေႃႈ သွၼ်လိၵ်ႈသွၼ်ပိတ်ႉ တၢင်ႇၵႃႇလႃႉၵေႃႈ ၵတ်းၶႅၼ်ႇမႃးၵူႈမဵဝ်း။ ၸဝ်ႈလႆႈၵႂႃႇၼႂ်းပႆၼႃႇ တင်းၸဝ်ႈၵေႃႈ မိုတ်ႈၵၼ်ၼႃႇ။ ၸဝ်ႈၸွင်ႇမေႃၶႃႈ ပိတ်ႉတၢင်ႇမဵဝ်းၼႆႉ ႁဵတ်းၼႆ ႁဵတ်းၼႆ ၸွင်ႇႁဝ်းမေႃ ၸဝ်ႈမေႃၶႃႈ။ ၸဝ်ႈၼၼ်ႉဝႃႈ မဵဝ်းၼႆႉ တၢၼ်ႇႁဝ်းလိုမ်းပႅတ်ႈၵူၺ်း မၼ်းၶႃႈႁႃႉ။ ႁဝ်းမေႃၼႆႉ ၵႄႈၼႆႉ ၸဝ်ႈၶဝ်မေႃၸိူင်ႉႁိုဝ် ႁဝ်းမေႃပိတ်ႉၵႃႈသၢမ်ၵွင်။ ဢၼ်သူမေႃပိတ်ႉၵႃႈသၢမ်ၵွင် ႁဝ်းမေႃပိတ်ႉၵႃႈသၢမ်ၵွင် ၵႄႈၼႆႉ ၵွင်သူၼႆႉ ၼႆဝႃႈ။ ဢလူဝ်း သွၼ်ပၼ်ၶႃႈ ဢိင်ၸဝ်ႈ ဢမ်ႇသွၼ်လႆႈၶႃႈ ဢမ်ႇသွၼ်လႆႈ ပေႃးဢမ်ႇမႃးၼုင်ႈသၢင်ႇ ၼႆဝႃႈ။ ပေႃးဢမ်ႇမႃးယၢင်ႇ ယူႇၵူၼ်းႁဝ်းၼႆႉ သွၼ်လႆႈၶႃႈ ဢမ်ႇလႆႈ။ ႁဝ်းၼႆႉ ပေႃးဢမ်ႇၼုင်ႈသၢင်ႇၵၢၼ်း ၸိူင်ႉႁဝ်းထၢင်ႇ ႁဝ်းလွင်ႈၼုင်ႈသၢင်ႇၼႆႉ ႁဝ်းဢမ်ႇသွၼ်ပၼ်လႆႈ။ ပေႃးၶႂ်ႈမေႃၼႆ ႁဝ်းတေသွၼ်ပၼ်ၼႆ မႃးၼုင်ႈသၢင်ႇၼႆ။ လုၵ်ႈဢွၼ်ႇၼၼ်ႉ ၶႂ်ႈမေႃပိင်ႇၺႃႇ သွၼ်ပိၼ်ႇၵၢၼ်ၸိူဝ်းၼၼ်ႉ ဢဝ်ပိၼ်ႇတၢင်ႇၼႆႉ သွၼ်ၼႆႉ ဢဝ်မူတ်းလႃႈ။ 7 ၶူပ်ႇၼႆႉ မေႃမူတ်းလႃႈ။ ၶႂ်ႈမေႃ ပိၼ်ႇၵၢၼ်သၢမ်ၵွင်ၼႆႉ ပဵၼ်ႁိုဝ် ပေႃးဢမ်ႇမႃးသွၼ်ၵေႃႈ ႁူႉ ၼုင်ႈၸဝ်ႈသၢင်ႇၼႆႉ မႃးသွၼ်ၼႆ ပေႃးၶႂ်ႈၼုင်ႈၵေႃႈ ၶေႃႈၼုင်ႈပၼ်ၶႃႈတႄႉ လႆႈၼႃႇ လူဝ်ႇယွၼ်းဢၶႂၢင်ႉဢူႈမႄႈ ပေႃးဢူႈမႄႈဢမ်ႇပၼ်ၶႂၢင်ႉၼႆ ၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈပိင်ႇၺႃႇဝႆႉၼေႃႈ ၸဝ်ႈၶမ်းလူင်သုၶေႃးၵၼမႃးဝႃႈ ပေႃးဢူႈမႄႈဢမ်ႇပၼ်ဢၶႂၢင်ႉၼႆ ယႃႇပေဢဝ်လုၵ်ႈပိူၼ်ႈႁဵတ်းသၢင်ႇႁဵတ်းၸၢင်းၼႆ ႁဝ်းဢမ်ႇလႆႈႁဵတ်းလူင်။ မႃးယွၼ်းဢၶႂၢင်ႉဢူႈမႄႈသူလႄႈ။ ဢေႃႈ ဢေႃႈ ၸႂ်ႈလႄႈ ယွၼ်းၵႃႈ ၵႃႈယွၼ်း မႄႈဢိူၺ်း ဢူႈဢိူၺ်း ၸႂ်ၶႂ်ႈသွၼ်ပိင်ႇၺႃႇပိတ်ႉၵၼ်သၢမ်ၵွင်ဢၼ်ဝႃႈၼၼ်ႉၼေႃႈ။ ၼႆႉ လုင်းမုၼ်ဝၢင်းမေႃဢၼ်တေသွၼ်ပၼ်ဝႃႈၼၼ်ႉ ၵူၺ်းၵႃႈ ပေႃးဢမ်ႇၼုင်ႈသၢင်ႇၵၢၼ်းၼႆတႄႉ ဢမ်ႇသွၼ်ပၼ်လႆႈၼႆ ၸႂ်ယွၼ်းၼုင်ႈသၢင်ႇဢေႈ မႄႈဢိူၺ်း ယွၼ်းၼုင်ႈသၢင်ႇ ယွၼ်းႁဵတ်းသၢင်ႇဢေႈ ဢမ်ႇလႆႈလုၵ်ႈဢိူၺ်း မၼ်းၸိုဝ်ႈၽႃႇသႃႇႁဝ်း ဢမ်ႇႁဵတ်း မဵဝ်းၼၼ်ႉ ယႃႇပေႁဵတ်း ဢူႈဢိူၺ်း လုၵ်ႈဢိူၺ်းဝႃႈ ၶႂ်ႈမေႃ ၶႂ်ႈမေႃ တုၵ်းတုၵ်းမႆႈမႆႈ တုၵ်းတေႃႇ ဢုပ်ႇဢဝ်မႆႈၸႂ် ဢူႈမႄႈၶဝ် ဢူႈမႄႈၶဝ် ႁႂ်ႈယဵၼ်ႁူဝ် ၵေႃႈၶႂ်ႈၼုင်ႈၵေႃႈၼုင်ႈႁႂ်ႈလႆႈ မၼ်းၵေႃႈလႆႈၼုင်ႈတႄႉၵေႃႈမႄႈ ၵေႃႈၼုင်ႈႁႂ်ႈၵေႃႈ တႃႇတေသွၼ်လိၵ်ႈၵၼ်ဝႃႈၼၼ်ႉၼႆ ႁဝ်းၵေႃႈမီးသြႃႇလၢႆတူၼ်လၢႆပႃး။ ႁဝ်းတေဢွၼ်မိူဝ်းဢၢပ်ႈပၼ်တီႈသြႃႇႁဝ်းဢေႈ၊ သွၼ်ပၼ်ၸဵဝ်းၵတ်ႉၸဵဝ်းၶႅၼ်ႇၸဵဝ်းမေႃၼႃႇ လုၵ်ႈသူၼႆႉ။ ဢေႃႈ ဢဝ်ၸဝ်ႈဝႃႈၶႃႈ ၼင်ႇဝႃႈ ပေႃးၶႂ်ႈမေႃပိင်ႇၺႃႇ လူဝ်ႇလႆႈၽၢတ်ႇၸႃႇတိဝႃႈ ၵူၼ်းႁဝ်းၼႆႉ။ ပေႃးၶႂ်ႈမေႃပိင်ႇၺႃႇ တေလႆႈၽၢတ်ႇႁၼ်။ ႁဝ်းယူႇၸႃႇတိ ၽင်ႁူၵ်းၽင်ႁဵတ်ႇ တီႈမိူင်းႁဝ်းၼႆႉၼႆႉ ပိင်ႇၺႃႇတၢင်းမေႃၼႆႉ မၼ်းတဵမ်ထူၼ်ႈၼိူဝ်ၵမ်ႈပႃႈၼမ် ၸွင်ႇတဵမ်ထူၼ်ႈ။ ႁဝ်းတေလႆႈၵႂႃႇ ဝဵင်းယႂ်ႇဝဵင်းလူင် တီႈဢၼ်မီးပိင်ႇၺႃႇၼၼ်ႉ တေလႆႈၽၢတ်ႇႁိူၼ်းၽၢတ်ႇယေး ၽၢတ်ႇၸႃႇတိ တီႈၽင်ႁူၵ်းၽင်ႁဵတ်ႇ ဢေႃႈ ၸင်ႇၵႂႃႇသွၼ် ၸင်ႇတေလႆႈၸႃႉ။ ပေႃးၶႂ်ႈမေႃပိင်ႇၺႃႇ လူဝ်ႇလႆႈၽၢတ်ႇၸႃႇတိၼႆႉ မၼ်းၵေႃႈၽၢတ်ႇၸႃႇတိ မၼ်းၵေႃႈသွၼ်လီၵႄႈ သုတ်ႉတၼ်ႇဝိၼႄးၼႆႉ သွၼ်မေႃလီမေႃငၢမ်း သြႃႇၵေႃႈသူင်ႇၵႂႃႇထႅင်ႈ ၵႂႃႇသွၼ်ထႅင်ႈ ဢၽိထမ်ႇမႃႇ ၼၼ်ႉၵေႃႈၵႂႃႇၸွမ်းတၢင်းၸွမ်းတၢင်း ၵႂႃႇၺႃးၸဝ်ႈလေႃႉၵူၼ်းၵႃႉ ၸဝ်ႈလေႃႉၵူၼ်းၵႃႉ ၸဝ်ႈတေၵႂႃႇလႂ် ႁဝ်းတေၵႂႃႇဝဵင်းၼၼ်ႉဝဵင်းၼႆႉ ၵႂႃႇသွၼ်လိၵ်ႈ သြႃႇသူင်ႇႁဝ်းၵႂႃႇ ပိူၼ်ႈၼႆႉၵေႃႈ ႁႃတၢင်းသဵၼ်ႈလဵဝ်ၵႃႈၶႃႈလဵဝ် ၸဝ်ႈမႃးၸွမ်းၶႃႈတပႄးၶႃႈလႃႈ ၶီႇလေႃႉၶႃႈတပႄး ၶဝ်ႈသွမ်းၽၵ်းသွမ်းၶႃႈလႄႈ ဢဝ်ပုၼ်ႈၽွၼ်းၶႃႈ။ တၢင်းသြႃႇတၵႃႇၵႂႃႇၸွမ်းၸဝ်ႈလေႃႉၶဝ်ဢေႈ။ ၸဝ်ႈလေႃႉၵေႃႈ ၶိုင်မိူဝ်ႈၶိင်ႇၵိၼ်ၶဝ်ႈၵိၼ်သွမ်း ၵၢပ်ႈသွမ်းၼႆၵေႃႈ လူႇတၢၼ်းယဝ်ႉၵေႃႈ ယွၼ်းထွမ်ႇတြႃးၶႃႈ ၸဝ်ႈႁဝ်းၼႆဝႃႈ။ ႁဝ်းမေႃၸိုင် ႁဝ်းတေႁေႃးပၼ်ၵႂၢင်ႈၵေႃႈ ဢဝ်ၼိူဝ်သုတ်ႉတၼ်ႇတြႃးၼႆႉ မႃးႁေႃးပၼ်တၵႃႇ။ ၵူၼ်းထွမ်ႇတြႃးၵေႃႈ မီးၵေႃႉလဵဝ်ၵူၺ်းၵေႃႈ မီးလၢႆၵေႃႉ။ ၸဝ်ႈၵေႃႈႁေႃးပၼ်တဵမ်တဵမ်ထူၼ်ႈထူၼ်ႈ ၼတ္ထိ ထမ်ႇမတေႇသၼႃႇယ ႁႃႇၼိ လွင်ႈႁေႃးတြႃးၼႆႉ ဢမ်ႇပၼ်ယုပ်ႈယွမ်း၊ ၵူၼ်းမီးၼမ်မီးဢေႇဝႃႈ ဢမ်ႇပၼ်ယုပ်ႈယွမ်း။ ၼတ္ထိ ထမ်ႇမတေႇသၼႃႇယ ႁႃႇၼိ ၸဝ်ႈႁေႃးၵႂႃႇတဵမ်တဵမ်ထူၼ်ႈ ႁူဝ်ႁၢင်ၵၢင်တဵမ်ထူၼ်ႈမူတ်း။ ပေႃးဢၼ်ၼႃႇၵသိင်ႇႁေႃးတြႃးယဝ်ႉၼႆၵေႃႈ မိလိင်ႇတ ပေႃးၸဝ်ႈၼႃႇၵသိင်ႇႁေႃးတြႃးယဝ်ႉၼႆၵေႃႈ ၸဝ်ႈလေႃႉၼၼ်ႉ လႆႈသေႃးတႃႇပၼ်ႇၵႂႃႇ လႆႈတြႃးၵႂႃႇ ပဵၼ်ၼင်ႇၵႂႃႇ လႆႈတြႃး ပဵၼ်သေႃးတႃႇပၼ်ႇၵႂႃႇ။ ၸဝ်ႈၼႃႇၵသိင်ႇၼႆႉၵေႃႈ မၼ်းႁေႃးယဝ်ႉ မၼ်းၶိုၼ်းၶုၵ်းၶူၼ်ႉၶိုၼ်းတူဝ်ၶိုၼ်း ဢေႃႈ ၵဝ်ႁေႃးပၼ်ၼႆ ပဵၼ်ၼႆ ပဵၼ်ၼႆ မၼ်းၶိုၼ်းၶုၵ်းၶူၼ်ႉၶိုၼ်းတူဝ်ၵေႃႈ မၼ်းၸဝ်ႈၵေႃႈ သမ်ႉလႆႈတြႃးသွင်မၢၵ်ႈသွင်ၽူဝ်ႇၵႂႃႇ။ သႅင်ယူႇတီႈၵႆ ဢဝ်တႃတိပ်ႉဢၽိၺ်ႇၺႃႇၼႆႉ တူၺ်းၵႂႃႇ ဢေႃႈ တပႄးၵဝ်ၼႆႉ ၵျႃႉတႄႉ ၵတ်းတႄႉ ၶႅၼ်ႇတႄႉႁႄႉ ၵၢင်ႇပိုၼ်းလဵဝ် ပိုတ်းပွၵ်ႈလဵဝ်ၼႆႉ ၺႃးၼူၵ်ႉသွင်တူဝ်ဢႃႈ။ ၸွင်ႇၸႂ်ႈဢမ်ႇၸႂ်ႈ။ ႁေႃးပၼ်ၵေႃႈ ပိူဝ်ႈၼၼ် ၸင်ႇဝႃႈ ၵူၼ်းႁေႃးတြႃး ဝႃႈၼၼ် ႁဝ်းၶႂ်ႈဝႃႈ မၢင်ၸဝ်ႈမၢင်ပႃးၼႆႉ ၶဝ်ႁေႃးပၼ်ပိူၼ်ႈၵေႃႈ မၼ်းၵုမ်ႇပႃးတႃႇၶဝ်ၼႆ။ ၸွင်ႇၸႂ်ႈဢမ်ႇၸႂ်ႈ။ ဢၼ်ၼႆႉ ပွင်ႇၸႂ်ၵၼ်မႃးၼေႃႈ။ ၸႃႉ ၵမ်းၼႆႉ မၼ်းၸဝ်ႈၵေႃႈသွၼ် ပိၼ်ႈၵႃႈသၢမ်ၵွင် ဢွင်ႇမူတ်းယဝ်ႉ ၸဝ်ႈၼႃႇၵသိင်ႇၼႆႉ။ ယၢမ်းတႃႇၶဝ်မႃးႁွင်ႉ ပၢင်ၵုမ်ၵၼ်ထႅင်ႈၵမ်း မၼ်းၸဝ်ႈလႆႈၵတ်ႉၶွင်ဢွင်ႇမူတ်းယဝ်ႉ။ ႁဝ်းထၢမ်တူၺ်းမၼ်းလႄႈ ဢၼ်ၸဝ်ႈၶမ်းတေၸၢင်ႈထၢမ်ၼၼ်ႉ ပဵၼ်ၼႆပဵၼ်ၼႃႇ ထၢမ်တူၺ်းမၼ်း မၼ်းၸဝ်ႈၵေႃႈ တွပ်ႇလႆႈၵႄႈလႆႈလီၼႃႇ။ ပိူဝ်ႈၼၼ်လႄႈ တမ်းၸႂ်လႃႈ ႁဝ်းပွင်ၶၢဝ်ႇမိူဝ်းၸူးၸဝ်ႈၶမ်း သူင်ႇလိၵ်ႈမိူဝ်းပွင်ၶၢဝ်ႇမိူဝ်း ၵေႃႉတေမႃးတွပ်ႇပၼ် လွင်ႈၶေႃႈၶမ်ၸႂ်ၸဝ်ႈၼၼ်ႉ ပေႃႇမႃးယဝ်ႉ။ ၸဝ်ႈၼႃႇၵသိင်ႇဝႃႈ လူဝ်ႇ ၸဝ်ႈၶမ်းၵေႃႈ ၸူမ်းပၢင်းမႃးတီႈႁေႃၶႃႈ။ ပိူၼ်ႈပၢင်းမိူဝ်းတီႈႁေႃ ပိူၼ်ႈမိူဝ်းၽႅဝ်တီႈႁေႃၵေႃႈ ၸဝ်ႈၶမ်းၼႆႉ လွမ်တူၺ်း သၢႆတႃမၼ်းၸဝ်ႈၼႆႉ ပိူၼ်ႈၵူဝ်ၼႃႇ ၸဝ်ႈၶမ်းလူင်ၼႆႉ။ ပေႃးၵႂႃႇတူၺ်းၺႃး ၸဝ်ႈဢွၼ်ႇၶဝ် ၸဝ်ႈရႁၢၼ်းတႃႇၶဝ် ယူဝ်းယူဝ်းၸိူဝ်းၼၼ်ႉၼႆ ၸဝ်ႈၶဝ်ၸိူဝ်းၼၼ်ႉ ဢမ်ႇၶၢမ်ႇၼႆ သၢႆတႃမၼ်းၼႆႉ ငိူင်ႉပႅတ်ႈၵမ်းလဵဝ်။ ၽိူဝ်ႇဝႃႈ ၸဝ်ႈၶမ်းၼႃႇၵ မိလိင်ႇတ ၵႂႃႇတူၺ်းၺႃး သၢႆတႃၸဝ်ႈၼႃႇၵသေႇၼၼႆႉ သၢႆတႃၶႃႈမႃးလွၵ်ႇဢၼ်ၼၼ်ႉၼႆႉ ၶူၼ်တုမ်ႇၼိူဝ်ႉ ၸဝ်ႈၶမ်းလူင်မိလိင်ႇတၼႆႉ သမ်ႉပေႃးယုၵ်ႉလူင်းၵႂႃႇ တင်းသၢမ်ပွၵ်ႈဝႃႈ။ ၽုင်းမၼ်းမိူၼ်ၵၼ်ၼေႃႈ ၸွင်ႇၸႂ်ႈ။ ၶွင်ၼၼ်ႉၵေႃႈ ယၢမ်ႈပဵၼ်သႅင်မႃးၸၢတ်ႈၵွၼ်ႇၼႃႇ မၼ်းၵေႃႈၵူဝ် တပႄးၼေႃႈ မဵဝ်းၵူဝ်သြႃႇလူး ႁၼ်ၸိူင်ႉၼၼ်ၵေႃႈ ၶူၼ်တုမ်ႇၼိူဝ်ႉ ဝႃႈယုၵ်ႉလူင်းၵႂႃႇ ႁိူဝ်ႉ ၸဝ်ႈပႃးၼႆႉလႄႈ ၽုင်းၵၢမ်ႇယႂ်ႇတႄႉႁေ ၵွမ်ႉတွၼ်ႈပဵၼ်ၸဝ်ႈၶမ်း ၶူၼ်တုမ်ႇၼိူဝ်ႉယုပ်ႉ ႁႂ်ႈပွၵ်ႈမိူဝ်းႁၼ်ၸဝ်ႈတႃ ၶူၼ်တုမ်ႇၼိူဝ်ႉဝႃႈယုပ်ႉၼႆႁႃႉ ဢၼ်ၵဝ်ၶႂ်ႈႁူႉ မၼ်းၸဝ်ႈလႆႈတွပ်ႇလႆႈယဝ်ႉ ၵၢပ်ႈသွမ်းၵၢပ်ႈပၢၼ်း လူႇတၢၼ်းလီငၢမ်းယဝ်ႉၵေႃႈ ႁဵတ်းပၢင်ထၢမ်တွပ်ႇၵၼ်ၵေႃႈမီး ထမ်ႇမသႃႇၵိတ်ႉသႃႇ ႁဵတ်းပၢင်ထၢမ်တွပ်ႇၵၼ် တမ်းတီႈၼင်ႈဢွၼ်ႇလီလီငၢမ်းငၢမ်းၼႆႉ သွင်ၸဝ်ႈမႃးၼင်ႈႁိမ်းၵၼ် ၵူၼ်းမီးပိင်ႇၺႃႇၼင်ႇၵၼ်ၸၢမ်းၵၼ် ၵူၼ်းမီးပိင်ႇၺႃႇၼင်ႇၵၼ်ႁဵတ်းသင်ၼၼ်ႉ မိူဝ်ႈပႆႇထၢမ်ၼႆႉ ၸၢမ်းၵၼ်ၼၼ်ႉတၢင်း ၸၢမ်းၵၼ်ၵေႃႈဢမ်ႇပၼ်ႁူႉ ၸဝ်ႈၶမ်းဝႃႈ ၸဝ်ႈႁဝ်း ၶႃႈတပႄးတေထၢမ်ႁဝ်းၼႃႇ ထၢမ်လႄႈတၵႃႇ ၶႃႈတၵႃႇထၢမ်ယဝ်ႉၶႃႈလူး။ ႁဝ်းၸဝ်ႈၵေႃႈ တွပ်ႇယဝ်ႉလူး ၼႆဝႃႈ။ ၼႆႉပဵၼ်ၵူၼ်းမီးပိင်ႇၺႃႇၸၢမ်းၵၼ်ၼႃႇ၊ ၵူၼ်းမီးပိင်ႇၺႃႇယၢင်ႇၵၼ်။ ၶႃႈတၵႃႇတေထၢမ်ယဝ်ႉၼႃႇ၊ ထၢမ်လႄႈတၵႃႇ၊ ၶႃႈတၵႃႇထၢမ်ယဝ်ႉလူး။ ပေႃးပဵၼ်ၵူၼ်းႁူႉလႄႈ တၵႃႇႁဝ်းထၢမ်ထၢင်ႇၼၼ်ႉ မၼ်းၵႆႉ တေဝႃႈၼႆ ဝႃႈၼၼ်ၼႃႇ။ ၸဝ်ႈၼႃႇၵသင်ႇၼႆႉ လႅတ်းလႄႈ ႁဝ်းၸဝ်ႈၵေႃႈ တွပ်ႇယဝ်ႉလူး ၼႆဝႃႈ။ ၼႂ်းၶေႃႈထၢမ်တွပ်ႇ ၶႃႈၸဝ်ႈယဝ်ႉၵႂႃႇဢၼ်ၼေႃႈ သီႇၶေႃႈဝႆႉ။ ၶႃႈတၵႃႇတေထၢမ်ယဝ်ႉၼႃႇ၊ ထၢမ်လႄႈတၵႃႇ၊ ထၢမ်ယဝ်ႉလူးၸဝ်ႈ၊ တွပ်ႇယဝ်ႉလူးတၵႃႇ ၼႆဝႃႈ။ ၸွင်ႇပွင်ႇၸႂ်ဝႃႈ။ ပွင်ႇယူႇဢႃႈ၊ ပွင်ႇယူႇဢႃႈ ပူႇယွင်ႇဢႃႈ။ ဢၼ်ၸဝ်ႈၶမ်းတေၸႃႉ တင်ႈၶေႃႈၵႂၢမ်းသီႇၶေႃႈ၊ ၶႃႈတၵႃႇတေထၢမ်ယဝ်ႉၼႃႇ၊ ၶႃႈတၵႃႇတေထၢမ်ယဝ်ႉၼႃႇၼႆႉ ဢၼ်ၼႆႉပဵၼ်ၶေႃႈထၢမ်ဢေႃႈ။ ၸွင်ႇၸႂ်ႈ။ ထၢမ်လႄႈတၵႃႇၼႆႉ ၼႆႉပဵၼ်ၶေႃႈတွပ်ႇဢေႃႈၼႃႇ။ ၶႃႈတၵႃႇထၢမ်ယဝ်ႉလူး၊ ႁဝ်းၵေႃႈတွပ်ႇယဝ်ႉလူးၼႆ ၶႂ်ႈဝႃႈၼႆၵေႃႈ ပွင်ႇမႃးၵေႃႈမႅၼ်ႈၼေႃႈ။ ၵေႃႈၼႆႉပဵၼ်ၵူၼ်းမီးပိင်ႇၺႃႇထၢမ်ၵၼ်။ ဢၼ်သွင်ၸဝ်ႈ ႁဵတ်းၶေႃႈၵႂၢမ်းထၢမ်တွပ်ႇၵၼ်ၼႆႉ မၼ်းၶိုၵ်ႉၼႃႇ လိုၵ်ႉၼႃႇ၊ ၸူၵ်းဢဝ်ပိၼ်ႇၵႃႈသၢမ်ၵွင်ၼႆႉ မႃးထၢမ်ၵၼ်ၼႆႉ ႁႅင်းၶႅမ်ႉၼႃႇလႄႈ ၼႂ်းတၢင်ႇသင်ႇၶယၼႃႇ ပွၵ်ႈၵမ်းသၢမ်ၼႆႉ ၸဝ်ႈမႁႃႇမွၵ်ႉၵလိ ပုတ်ႉထတိသ်သ ၶဝ်ၸဝ်ႈ ဢဝ်သႂ်ႇဝႆႉပၼ်ၼႂ်း ပိတၵၢတ်ႈၼႆႉ မိလိၼ်ႇတပိၺ်ႇၺႃႇၼႆႉ ပႃးတွၼ်ႈၼိုင်ႈဢႃႈ၊ ပႃးၵၼ်ၼႂ်းပိတၵၢတ်ႈသၢမ်ၵွင် မိလိၼ်ႇတပိၺ်ႇၺႃႇၼႆႉ။ ၼၼ်ႉၵေႃႈ ၸဝ်ႈၶမ်းဢေႇ တင်းၸဝ်ႈၼႃႇၵသိင်ႇ ထၢမ်တွပ်ႇၵၼ် တင်းယႂ်ႇတင်းၼမ်ၼၼ်ႉ မိူဝ်ႈၼႆႉ ႁဝ်းတေဢဝ်ၶေႃႈထၢမ်မွၼ်ႇၶေႃႈၼိုင်ႈဢေႇ မႃးႁဵတ်းပဵၼ်တြႃး ၸိမ်သႂ်ႇၼႂ်းတြႃးႁဝ်းၼႆႉၵႂႃႇ။ ဢၼ်ၼၼ်ႉတႄႉ ပဵၼ်သင်ၼႆ ၸဝ်ႈၶမ်းလူင်ထၢမ်ၸဝ်ႈၶႃႈ။ ၽြႃးပဵၼ်ၸဝ်ႈၵေႃႈ ႁေႃးဝႃႈ ၼိပ်ႉပၢၼ်ႇ ၼိပ်ႉပၢၼ်ႇ။ ၸဝ်ႈၶဝ် သြႃႇတပႄးၵေႃႈ ဢွၼ်ၵၼ်ႁေႃးဝႃႈ ၼိပ်ႉပၢၼ်ႇ ၼိပ်ႉပၢၼ်ႇ။ ၼိပ်ႉပၢၼ်ႇဢၼ်ဝႃႈၼၼ်ႉ မီးယူႇၶႃႈၸဝ်ႈ၊ မီးယူႇတၵႃႇဢိူဝ်ႈ၊ မီးယူႇ၊ ပေႃးဢမ်ႇမီးၵေႃႈ ၽြႃးပဵၼ်ၸဝ်ႈဢမ်ႇႁေႃး။ ပေႃးဝႃႈ ၼိပ်ႉပၢၼ်ႇမီးဢၼ်ဝႃႈၼၼ်ႉ မီးတီႈလႂ်တႄႉတႄႉၶႃႈလႃႇ ၼႆဝႃႈ။ တၵႃႇဢိူဝ်ႈ ဢၼ်ၼၼ်ႉတႄႉ လၢတ်ႈတီႈဢမ်ႇလႆႈ။ ၼိပ်ႉပၢၼ်ႇမၼ်းၼၼ်ႉ မီးယူႇ ဢၶႃႈဢမ်ႇသင်လၢင်းၸႂ်။ မီးတီႈလႂ်ၶႃႈလႃႇ၊ မၼ်းလူဝ်ႇမီးၶိင်ႇၶၢဝ်း မီးတီႈၶဝ်ဢေႃႈ။ ၶႃႈတၵႃႇတေထၢမ်ဝႃႈ ၼိပ်ႉပၢၼ်ႇၼၼ်ႉ မီးဢတိတ်ႈ မိူဝ်ႈပူၼ်ႉမႃးၶႃႈၸဝ်ႈ၊ ၼၼ်ႉၵေႃႈ မီးပိတ်ႉၸုပၢၼ်ႇ ၽွင်းယၢမ်းတီႈလဵဝ်ၶႃႈၸဝ်ႈ၊ ၼၼ်ႉၵေႃႈ မီးဢၼႃႇၵၢတ်ႈ မိူဝ်းၼႃႈၼၼ်ႉၶႃႈၸဝ်ႈ၊ ၼိပ်ႉပၢၼ်ႇၼႆႉ မီးၶၢဝ်းလႂ်။ ၸဝ်ႈၼႃႇၵသိင်ႇဝႃႈ တၵႃႇၸဝ်ႈၶႃႈ ၼိပ်ႉပၢၼ်ႇဢၼ်ၼၼ်ႉ ဢတိတ်ႈမိူဝ်ႈပူၼ်ႉမႃးၵေႃႈဢမ်ႇမီး၊ ပိတ်ႉၸုပၢၼ်ႇတေႃႈလဵဝ်ၵေႃႈဢမ်ႇမီး၊ မိူဝ်းၼႃႈၵေႃႈဢမ်ႇမီး။ ပေႃးၼႆ ၼိပ်ႉပၢၼ်ႇၼႆႉ ဢမ်ႇမီးၶႃႈၼေႃႈၸဝ်ႈ။ မီးဢိူဝ်ႈ ၼိပ်ႉပၢၼ်ႇၼႆႉ တိုၼ်းမီးထၢင်ႇၸႅင်ႈဢိူဝ်ႈ။ ၶႃႈဢမ်ႇပွင်ႇၸႂ်ၶႃႈ။ ၶေႃႈၵႂၢမ်းၸဝ်ႈ ႁူင်ႁၢင်မၼ်းၵၢႆႇၵၼ် ၶႃႈဢမ်ႇပွင်ႇၸႂ်။ ၸဝ်ႈသပ်းလႅင်းၼႄႁဵၼ်းၶႃႈလႃႈ၊ ၶႃႈၵွင်မူတ်းဢႃႈ၊ ၶႃႈၶမ်ၸႂ်ၼႆၵေႃႈ ပဵၼ်ဢၼ်ၼႆဢႃႈ။ တၵႃႇလူင်ဢိူၺ်း ႁဝ်းၸဝ်ႈတေထၢမ်တၵႃႇႁဝ်း ၼႂ်းလေႃးၵၼႆႉ ၽႆးဢၼ်ဝႃႈၼၼ်ႉ ၸွင်ႇမီးၼႆဝႃႈ။ ၸွင်ႇမီး။ ၽႆးဢၼ်ဝႃႈၼၼ်ႉ ၸွင်ႇမီး။ ပေႃးၼႆ ၽႆးဢၼ်ဝႃႈၼၼ်ႉ တီႈယူႇသေႇသေႇမႄးမႄးမၼ်းၼၼ်ႉ မၼ်းမီးၵႃႈလႂ်တႄႉတႄႉ။ မီးၼႂ်းသွင်ၽႆးဢႃႈ။ တီႈယူႇဢွင်ႈမၼ်းတႄႉတႄႉၼႆႉ မီးၵႃႈလႂ်တႄႉတႄႉၼႆႉ ဢၼ်ၼၼ်ႉတႄႉ မၼ်းမီးဢွင်ႈမၼ်း ၽႆးၼႆႉ။ ၸဝ်ႈၶမ်းတွပ်ႇ ၸွင်ႇမီးဢွင်ႈတႄႉတႄႉ။ မီးဢႃႈ။ မီးဢိူဝ်ႈ။ ပေႃးၼႆ တၵႃႇဢိူဝ်ႈ ပေႃးတၵႃႇဝႃႈ ၽႆးၼႆႉမီးၼႆ ႁဝ်းဝႃႈ ၼႆႉပဵၼ်ၽႆးၶိတ်ႇ ႁဝ်းဝႃႈၼႆလႄႈ ပဵၼ်ၽႆးသင်။ ၽႆးၶိတ်ႇ။ မိူဝ်ႈၵွၼ်ႇၼႆႉ ပိူၼ်ႈလႆႈဢဝ်မႆႉသွင်လႅမ်ႈတႅၵ်ႇၵၼ် မၼ်းပႆႇမီးၽႆးၶိတ်ႇၵေႃႈ ပိူၼ်ႈဢဝ်မႆႉသွင်လႅမ်ႈ ပွတ်ႈၵၼ်ၶိုၵ်ႉၵၼ်ၼၼ်ႉ တႅၵ်ႇၼႆဢိူဝ်ႈ။ ၼႆႉႁဝ်းလၢတ်ႈၽႆးၶိတ်ႇ ႁဝ်းပွင်ႇၸႂ်ငၢႆႈဢိတ်း။ တၵႃႇႁဝ်းၶဝ် ပၢၼ်ၸိူဝ်းၼႆႉ လႆႈယၢမ်ႈယိပ်းၽႆးၶိတ်ႇယူႇၵႃႈ။ ၽႆးၶိတ်ႇသူႉ ႁဝ်းဝႃႈၼႆ။ ၽႆးၶိတ်ႇၼႃႇ ၸိုဝ်ႈၽႆးၶိတ်ႇၵႅတ်ႉၼႆႉၼႃႇ။ ၽႆးၶိတ်ႇသူႉၼၼ်ႉ ပဵၼ်မိၵ်ႈသင်၊ မိၵ်ႈသိူဝ် မိၵ်ႈၼၢင်းသမီး။ ယၢမ်ႈယိပ်းၽႆးၶိတ်ႇသူႉ။ ႁဝ်းဝႃႈ ၽႆးၶိတ်ႇၼႆႉ တၵႃႇ ၼႆႉပဵၼ်ဢီႈသင်ၼႆႉ ၽႆးၶိတ်ႇ။ ၽႆးၶိတ်ႇဢၼ်ဝႃႈၼၼ်ႉ ၸိုဝ်ႈဝႃႈ ၽႆးၶိတ်ႇဢၼ်ဝႃႈၼၼ်ႉ တၵႃႇ။ ပေႃးၼႆ ၽႆးဢၼ်ဝႃႈၼၼ်ႉ တီႈၽႆးၶိတ်ႇၼႆႉ မီးတီႈလႂ်။ မီးၼႂ်းလႅမ်ႈမႃး မီးၶႃႈၸဝ်ႈ။ မီးၼႂ်းဢႅပ်ႇၼႆႉႁႃႉ မီးၶႃႈၸဝ်ႈ။ ပေႃးၼႆ ၽႆးၼႆႉ မီးႁႃႉ မီးယူႇ။ ၸဝ်ႈၶႃႈ ဢမ်ႇတွပ်ႇၸိူင်ႉၼၼ်ၵေႃႈဝႃႈ ပေႃးဝႃႈမီးၼႆ ၾႆးၶိတ်ႇတမ်းဝႆႉၽၢႆႇၼႃႈႁဝ်းၼႆ ပေႃးဝႃႈမီးၾႆးၼႆ မိူဝ်ႈပူၼ်ႉမႃးၼၼ်ႉႁႃႉ ဢတိတ်ႈမိူဝ်ႈပူၼ်ႉမႃးၼၼ်ႉႁႃႉ မီးၾႆး ဢမ်ႇၸႂ်ႈၶႃႈ။ ပိတ်ႉၸုပၢၼ်ႇ တေႃႈလဵဝ်ၼႆႉလႃႇ မီးၾႆးဢႃႈ ဢမ်ႇၸႂ်ႈၶႃႈ။ ဝႆႉၼႆ မၼ်းၵေႃႈဢွၵ်ႇၾႆးၸဝ်ႈၵေႃႈ ၼႆဝႃႈ။ ပေႃးၼႆ မိူဝ်းၼႃႈဝႆႉ တီႈၵွင်တေဢွၵ်ႇၾႆးဝႃႈၼႆ ၸွင်ႇတေဢွၵ်ႇ ဢမ်ႇဢွၵ်ႇ။ ပေႃးၼႆ တၵႃႇႁဝ်းထၢမ် တၵႃႇႁဝ်းၼႆႉ ၾႆးဢၼ်ဝႃႈၼၼ်ႉၼေႃႈ ၼႂ်းလႅမ်ၵေႃႈမီး ၼႂ်းၵပ်းၾႆးၶိတ်ႇ ဢႅပ်ႇၾႆးၶိတ်ႇၼၼ်ႉၵေႃႈမီး၊ မိူဝ်ႈပူၼ်ႉမႃးၵေႃႈ ႁဝ်းဝႃႈမီး၊ တေႃႈလဵဝ်ၵေႃႈဝႃႈမီး၊ မိူဝ်းၼႃႈၵေႃႈ သမ်ႉဝႃႈမီး။ ပေႃးၼႆ ၾႆးၼႆႉမီးလေႃႇ။ မီးဢိူဝ်ႈ ၸွင်ႇမီးဢိူဝ်ႈ မီးဢိူဝ်ႈ ၾႆးတိုၼ်းမီးမႃးမႃးၼေႃႈ ၸွင်ႇမီး မီး။ ပေႃးၼႆ တၵႃႇဢိူဝ်ႈ ၾႆးၼေႃႈၼၼ်ႉ မၼ်းမီးမိူဝ်ႈလႂ်လႃႇ။ ထၢမ်ဢႃႈလူဝ်း ၸဝ်ႈၵဝ်ႇၸၢင်ႈယၢပ်ႇႁၼ်ၼႆႉ ပေႃးဢဝ်ၾႆးၶိတ်ႇႁေ လႅမ်ၾႆးၶိတ်ႇႁေ တင်းၼႃႈယၢမ်းၼၼ်ႉ ပေႃးမႃးထၢၵ်ႇၵၼ် ၶိတ်ႇၵၼ် ထႅတ်ႉၼႆ ဢွၵ်ႇၾႆးမႃးဢိူဝ်ႈၸဝ်ႈ ၸွင်ႇၸႂ်ႈ။ တၵႃႇႁေႃၶမ်းဢိူဝ်ႈ တၵႃႇႁေႃၶမ်းဢိူဝ်ႈ ၼႆႉဢေႃႈ ပဵၼ်ၶေႃႈတွပ်ႇၼိပ်ႉပၢၼ်ႇ။ ၵူၼ်းၵေႃႉဢၼ်ဢမ်ႇႁဵတ်းၵၢၼ်တြႃးဝိပသ်သၼႃႇ ယၵ်ႉတူၺ်းၶၼ်ႇထႃႇ ပဵၼ်ပဵၼ်လူႉလူႉၼၼ်ႉ ပုၼ်ႈတႃႇမၼ်း ဢၼ်ဝႃႈၼၼ်ႉ ၼိပ်ႉပၢၼ်ႇၼႆႉ မိူဝ်ႈပူၼ်ႉမႃးၵေႃႈ လၢႆၸၢတ်ႈလၢႆပၢၼ် မိူဝ်ႈပူၼ်ႉမႃးၵေႃႈ ဢမ်ႇမီးႁဵတ်းပွၵ်ႈၼိပ်ႉပၢၼ်ႇတႃႇမၼ်းၼၼ်ႉ ၸွင်ႇမီး။ ပိတ်ႉၸုပၢၼ်ႇ တီႈလဵဝ်ၵေႃႈ မၼ်းမီးၺၢၼ်ႇယၵ်ႉႁၼ်ၶၼ်ႇထႃႇ ပဵၼ်ပဵၼ်လူႉလူႉ ဝႃႈၼႆၵေႃႈ ပုၼ်ႈတႃႇပိတ်ႉၸုပၢၼ်ႇ ယၢမ်းတေႃႈလဵဝ်ၼႆႉၵေႃႈ ၼိပ်ႉပၢၼ်ႇတႃႇမၼ်း ၸွင်ႇမီး။ မိူဝ်းၼႃႈ သင်ဝႃႈမၼ်းႁဵတ်းၵၢၼ်တြႃး ယၵ်ႉၶၼ်ႇထႃႇ ပဵၼ်လူႉပဵၼ်လူႉသုတ်း ဝႃႈၼႆၵေႃႈ မိူဝ်းၼႃႈၼၼ်ႉ ၼိပ်ႉပၢၼ်ႇတႃႇမၼ်း ၸွင်ႇမီး။ မီး။ ပေႃးၼႆ ၼိပ်ႉပၢၼ်ႇၼႆႉ မီးၶၢဝ်းယၢမ်းၼၼ်ႉလႄႈ မီးတီႈမိူဝ်ႈဢဝ် ယၵ်ႉႁၼ်ပဵၼ်လူႉ ႁႂ်ႈပဵၼ်လူႉသုတ်းၼႆၵေႃႈ မၵ်ႉၺၢၼ်ႇၽူဝ်ႇၺၢၼ်ႇ ၼိပ်ႉပၢၼ်ႇ ၽုတ်းမိူဝ်ႈၼၼ်ႉဢေႃႈ။ တၵႃႇဢိူဝ်ႈ ၼိပ်ႉပၢၼ်ႇဢၼ်ဝႃႈၼၼ်ႉ မၼ်းၼႄတီႈမၼ်းဢမ်ႇလႆႈ ၼႄၶၢဝ်းယၢမ်းမၼ်းဢမ်ႇလႆႈ။ မိူဝ်ႈလႂ်ဝႃႈ ၺၢၼ်ႇႁၼ်ပဵၼ်လူႉသုတ်း မၵ်ႉၺၢၼ်ႇၽူဝ်ႇၺၢၼ်ႇ ၽုတ်းမိူဝ်ႈၼၼ်ႉဢေႃႈ။ ဢေႃႈ ပွင်ႇၸႂ်ၶႃႈ သႃႇထုၶႃႈ ၸဝ်ႈၼႃႇၵသီႇၼၶႃႈ ဢၼ်ၸဝ်ႈမႃးသပ်းလႅင်းၼႄပၼ်ၶႃႈ တပႄးၼႆႉ မိူၼ်ၼင်ႇဢုမ်ဢၼ်ငူပ်ႉဝႆႉယူႇၼၼ်ႉ ၸဝ်ႈၶိုၼ်းပိၼ်ႈၼႄယဝ်ႉ ၼႂ်းဢုမ်မီးသင်ၵေႃႈ ႁူႉဢဝ်ၶႃႈ။ မိူဝ်ႈဢုမ်တိုၵ်ႉငူပ်ႉဝႆႉၼၼ်ႉတႄႉ ဢမ်ႇႁူႉသင် တၼ်တိၵ်း ၸွင်ႇၸႂ်ႈဢမ်ႇၸႂ်ႈ။ ၵမ်းၼႆႉ ၸဝ်ႈဢဝ်ၾႆးၼႆႉ မႃးသပ်းလႅင်းၼႄၶႃႈ တၵႃႇပွင်ႇၸႂ်ယဝ်ႉၶႃႈၼႆ ၸင်ႇဝႃႈ ၼိပ်ႉပၢၼ်ႇဢၼ်ၼၼ်ႉ ၸိူဝ်းသူၵေႃႈႁႃႉ ၼေႃႈ မႃးၶတ်းၸႂ်ၵၢၼ်တြႃး ဝိပသ်သၼႃႇၺၢၼ်ႇဢၼ်ၼၼ်ႉၵေႃႈ ယိူင်းဢၢၼ်းႁဝ်းၵေႃႈ တႃႇတေလႆႈၼိပ်ႉပၢၼ်ႇ တႃႇတေလႆႈႁႃႉ။ ပေႃးဢမ်ႇမႃးႁဵတ်းၵၢၼ်တြႃး ဝိပသ်သၼႃႇၼၼ်ႉ ၼိပ်ႉပၢၼ်ႇၼၼ်ႉ ၸွင်ႇတေမီးလႆႈ။ မိူဝ်ႈပူၼ်ႉမႃးၵေႃႈမီး တေႃႈလဵဝ်ၵေႃႈမီး မိူဝ်းၼႃႈၸွင်ႇတေမီး မီး။ ၸွင်ႇႁဝ်းမႃးႁႃ ၶတ်းၸႂ်ယၵ်ႉတူၺ်း ႁႂ်ႈႁၼ်သၽေႃး ဝိပသ်သၼႃႇ ပဵၼ်ပဵၼ်လူႉလူႉၼၼ်ႉဢေႃႈ။ ဢွၼ်ၵၼ်ဝႃႈၸွမ်းလႄႈ ဝေႇတၼႃႇပုတ်း ပဵၼ်လူႉၽုတ်း ပဵၼ်လူႉသုတ်း တႅပ်းပုတ်းၵိလေႇႁၢၵ်ႈ မၵ်ႉၽူဝ်ႇတၵ်းၽႅဝ်မႃး။ ၼႆႉမၼ်းပဵၼ်ၶေႃႈၵႂၢမ်းယမ် ပုၼ်ႈတႃႇႁဝ်းဢႃႈ။ ဝေႇတၼႃႇပုတ်း ပဵၼ်လူႉၽုတ်း ပဵၼ်လူႉသုတ်း တႅပ်းပုတ်းၵိလေႇႁၢၵ်ႈ မၵ်ႉၽူဝ်ႇၼိပ်ႉပၢၼ်ႇတၵ်းၽႅဝ်မႃး မၼ်းပဵၼ်ဢၼ်ၼႆႉ။ ၶႃႈမႄႈဝႃႈၸွမ်း ဝေႇတၼႃႇပုတ်း ပဵၼ်လူႉၽုတ်း ပဵၼ်လူႉသုတ်း တႅပ်းပုတ်းၵိလေႇႁၢၵ်ႈ မၵ်ႉၽူဝ်ႇၼိပ်ႉပၢၼ်ႇတၵ်းၽႅဝ်မႃး။ ဝေႇတၼႃႇပုတ်း ပဵၼ်လူႉၽုတ်း ပဵၼ်လူႉသုတ်း တႅပ်းပုတ်းၵိလေႇႁၢၵ်ႈ မၵ်ႉၽူဝ်ႇၼိပ်ႉပၢၼ်ႇတၵ်းၽႅဝ်မႃး။ ၼႆႉပဵၼ်ပိူင်လူင်မၼ်းၼေႃႈ။ ႁဝ်းယေႃးၵီႇၶဝ်မႃးၼင်ႈၵၢၼ်တြႃး ပေႃးမီးတူဝ်ၶၼ်ႇထႃႇဝႃႈၼၼ်ၵေႃႈ ဝေႇတၼႃႇၼႆႉၵေႃႈ ႁူႉၵႃႈမီးဢိူဝ်ႈ တုၵ်ႉၶႁိုဝ် သုၶႁိုဝ် ဢုပဵၵ်ႉၶႃႇႁိုဝ် ဝေႇတၼႃႇၼၼ်ႉၼႃႇ မၼ်းလွတ်ႈ ၸင်ႇလႆႈလွတ်ႈ။ လႄႈၵေႃႈ ဝေႇတၼႃႇပဵၼ်မႃးၼၼ်ႉ ႁဝ်းလူဝ်ႇတူၺ်းႁႂ်ႈမၼ်းပုတ်း ဝေႇတၼႃႇပုတ်း ပဵၼ်လူႉၽုတ်း ပဵၼ်လူႉသုတ်း တႅပ်းပုတ်းၵိလေႇႁၢၵ်ႈ မၵ်ႉၽူဝ်ႇၼိပ်ႉပၢၼ်ႇတၵ်းၽႅဝ်မႃး ဝႃႈၼၼ်။ ႁဝ်းမႃးတူၺ်းၼႆႉ မိူဝ်ႈႁဝ်းၽုၺ်ႇပၢင်တြႃး တီႈၽုၺ်ႇပၢင်တြႃး တီႈသီႇပေႃႉ ပူၼ်ႉမႃး 26 27 ပီၼႃႇ ၼၢႆးၼွင်ဢၢင်ႇၵွင်ႉ မႃးၼင်ႈတြႃး မၼ်းဢမ်ႇပဵၼ်ႁူဝ်ၶဝ်ႇၶတ်းဝႃႈ။ ပေႃးၼင်ႈတြႃးယဝ်ႉ ႁူဝ်ၶဝ်ႇၶတ်း ႁဝ်းသမ်ႉၼင်ႈ 2 ၼႃႇရီႇၼႃႇ သီႇပေႃႉၼႃႇ။ တေႃႇထိုင်တီႈလဵဝ်ၵေႃႈ ၼင်ႈ 2 ၼႃႇရီႇ သီႇပေႃႉၼႃႇ။ ပေႃးၼင်ႈယဝ်ႉၵေႃႈ ႁူဝ်ၶဝ်ႇၶတ်း မၼ်းလုၵ်ႉလႆႈၵမ်းလဵဝ် မိပ်ႇၽၼ်းၽၼ်း ယဵတ်ႇၶႃငႄႈ ဢေႃႈ မိပ်ႇၽၼ်းၽၼ်း။ ပေႃးယဝ်ႉၵေႃႈ ၸင်ႇလုၵ်ႉၵႂႃႇတဝ်ႈ ဢီးၵုၵ်းဢီးၵၵ်း ႁႂ်ႈလူင်းၶူဝ်လႆၵႂႃႇ။ ႁဵတ်းၵႂႃႇ ဝၼ်းဝၼ်း ပၢင်တြႃးၵေႃႈ လႆႈမႃး 10 ဝၼ်း လိူဝ်ဢဝ်ၵႂႃႇ 15 ဝၼ်း 13 ဝၼ်း ၸိူင်ႉၼႆ လႆႈမႃး။ ဢလူဝ်း မၼ်းၵေႃႈဢမ်ႇပူၼ်ႉ တုၵ်ႉၶဝေႇတၼႃႇ ၶမ်ဢဝ်တီႈႁူဝ်ၶဝ်ႇၼၼ်ႉ။ ၸဝ်ႈၵေႃႈ ႁေႃး တြႃးယိူၼ်ႉၵၼ်ၽၼ်း ၶၼ်ႇတီႇပႃႇရမီႇ ၶိုၼ်ႈၵႂႃႇ ဝေႇၼႃႇ ပုတ်းပဵၼ်လူႉ ပုတ်းပဵၼ်လူႉ သုတ်းတႄႉ ပုတ်းၵိလေႇႁၢၵ်ႈ မၵ်ႉၽူဝ်ႇၼိပ်ႉပၢၼ်ႇ တၵ်းၽႅဝ်မႃး။ မၼ်းၵေႃႈၼႆႉ ၵဝ်ၼႆႉ ဝေႇၼႃႇၼႆႉ ပႆႇပုတ်းႁႂ်ႈပွင်ႇ မိူဝ်ႈလႂ်မိူဝ်ႈလႂ်ၵေႃႈ မႃးယဝ်ႉ ၶဝ်ၶတ်းၼႆႉ ပဵၼ်ၼိူဝ်ပဵၼ်ထွမ်ႇတြႃး ဢေႃႈ ၵေႃႈ ၸဝ်ႈသြႃႇၵေႃႈ ယေႃးတြႃး ပၼ်ႁႅင်းႁဝ်းတႄႉၼႆႉ ၵဝ်ၵေႃႈ ယိူၼ်ႉတူၺ်းလူးဝႃႈ ၸိူင်ႉၸဝ်ႈမၢဝ်းလူင်ဝႃႈ ယိူၼ်ႉလႆႈၵေႃႈယိူၼ်ႉ ယိူၼ်ႉလႆႈၵေႃႈယိူၼ်ႉ ယိူၼ်ႉတူၺ်းလူးဝႃႈ။ ၵေႃႈၶတ်းၸႂ် ယိူၼ်ႉယိူၼ်ႉႁိုဝ် ၵေႃႈတႅၵ်ႇၵႂႃႇတီႈပိူၼ်ႈ မၢင်ယိူၼ်ႉယိူၼ်ႉယိူၼ်ႉၼႆႉ ၸႂ်ၵူၼ်းႁဝ်းၼႆႉ သမ်ႉဢေႃႈဢေႇ ၸႂ်ၵူၼ်းၼႆႉ ပဵၼ်သင် ဢေႃႈဢေႇ ၶႂ်ႈယူႇၽၢႆႇသႃႇ ၶႂ်ႈယူႇသႃႇလူမ်းၸႂ် ၸႂ်ႁဝ်းၼႆႉ ဝႃႈၼၼ်ၼႃႇ။ ၸဵပ်းဢိၼ်ႇၵေႃႈ ဢမ်ႇၶႂ်ႈၶၢမ်ႇ ၶႂ်ႈယုၵ်ႉပႅတ်ႈ လုၵ်ႉပႅတ်ႈ ၽိုၼ်ႉပႅတ်ႈ ဢၼ်ၼၼ်ႉ ဢမ်ႇၶႂ်ႈၶၢမ်ႇ ယၢပ်ႇတုၵ်ႉၶ ၶႂ်ႈယူႇသႃႇလူမ်းၸႂ်ၵေႃႈမီး။ ၸႂ်ၼႆႉ မၢင်ၵမ်း မၢင်ၵမ်း ပေႃးၸဵပ်းၶိုၼ်ႈမႃး ႁူဝ်ၶဝ်ႇ ငၢၼ်းယိုၵ်ႉ ငၢၼ်းယိုၵ်ႉလူင်းမႃး ပေႃးၼႂ်းၸႂ်ဝႃႈ ဢလူဝ်ႇ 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 ၼႆ ၶႅၼ်းၸဵပ်းႁႅင်းဝႃႈ ဢလူဝ်ႇ ၶႅၼ်းၸဵပ်းႁႅင်း ဝႃႈ ၶႂ်ႈပဵၼ်သင်ပဵၼ်လူးဝႃႈ ပေႃးငီႉဢၼ်ၸႂ်ၸိူင်ႉၼႆ သမ်ႉမႃးယွမ်းၵႂႃႇ ယူႇယူႇၵမ်းမႃး ၸႂ်သမ်ႉဢူၼ်ႈ ဢလူဝ်ႇ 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 ၼႆ ၶႅၼ်းၸဵပ်းႁႅင်း ဝႃႈ ၶႂ်ႈပဵၼ်သင်ပဵၼ်လူးဝႃႈ သမ်ႉမႃးယွမ်းၵႂႃႇ။ ဢလူဝ်ႇ ဝေႇတၼႃႇၵေႃႈ ဢမ်ႇၸိုၵ်းဢိတ်း ဢမ်ႇၸိုၵ်းမၼ်းၼႆဢိတ်း ၶိုၼ်ႈသႂ်ႇ ၶူပ်းသႂ်ႇ ငၢၼ်းသႂ်ႇ ငၢၼ်းသႂ်ႇ ပေႃးတေတၢႆဢွၵ်ႇမႃး ဢလူဝ်ႇ ပဵၼ်ႁိုဝ်ပဵၼ် ယဵၼ်ၼႃႇ ယဵၼ်ၼႃႇ 2 ၼႃႇရီၼႆႉၵေႃႈ ပေႃးၼင်ႈလႆႈမႃး 1 ၼႃႇရီ ၶႂ်ႈပၢႆႈဢဝ်မႃး သိုပ်ႇယဵၼ် ယဵၼ်သေလၢႆ ပိူၼ်ႈ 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 ပိူၼ်ႈၵေႃႈ ယဵၼ် ၶႂ်ႈတၢႆ ၽွႆႈတၢႆ မၼ်းၵေႃႈ ဢမ်ႇၸၢင်ႈဝႃႈ ယၢပ်ႇပဵၼ်လူႉၵေႃႈ မေႃ ႁၼ်ၼၼ်ႉ ၸဵပ်းၵူႈ ငၢၼ်းယိုၵ်ႉ ငၢၼ်းယိုၵ်ႉ ငၢၼ်းယိုၵ်ႉၼႆ ႁိုဝ်ပေႃးပၢင်ႇ မၼ်းၵေႃႈ ဢမ်ႇၸၢင်ႈဝႃႈႁိုဝ် မၼ်းၵေႃႈဝႃႈၼႃႇၸဝ်ႈ ၶႂ်ႈတၢႆ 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 မၼ်းမေႃဝႃႈႁၢင်ႈဢႃႈ တင်းယဵၼ်လႄႈယဵၼ်ဢႃႈ ၶႂ်ႈတၢႆ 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 ဝႃႈၼႆ ဝႃႈၼႆ ၸႂ်ငိုၼ်းၵဝ်ႇၵႃႈၼႃႇ ၵမ်းယေႃးၵီႇၶဝ် ၵူၼ်းၶၢႆမၼ်းလဵဝ်ၵၼ်ဝႃႈ ၶႂ်ႈတၢႆ ၶႂ်ႈတၢႆ ၼႆ လဵဝ်ၸႂ်ၵဝ်ႇၼႃႇ မၼ်းဝႃႈၼႆ ၸႂ်ငိုၼ်းၵဝ်ႇ ၶႂ်ႈတၢႆ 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 ဢႃႈ လႄႈမၼ်းၵေႃႈ ယဵၼ်လႆႈ 1 မူင်းပၢႆ 45 မိၼိတ်ႉ ၸမ်တေထိုင်ၶႃႈၼၼ်ႉၼေႃႈ။ မၼ်းၵေႃႈ ၸူၼ်းၼၼ်ႉၼႃႇၼေႃႈ ၵေႃႈမႃးၽိုတ်ႉ ၶႂ်ႈတၢႆ တၢႆ ပေႃးဝႆႉၸႂ်ၸိူင်ႉၼၼ်ၵေႃႈ ယူႇၵမ်းမႃး ဢၼ်ဝႃႈ ဝေႇတၼႃႇပုတ်း ဢၼ်ၼၼ်ႉၼႃႇ ဝေႇတၼႃႇပဵၼ် ဝေႇတၼႃႇၼႆႉ ပုတ်းၼႆႉ ဢၼ်ၼႃႇ ႁူဝ်ၶဝ်ႇၼႆႉ ထုတ်းၼႆႉ ထွတ်ႇလူင်းၵႂႃႇဝႃႈ မၼ်းၸင်ႇဝႃႈ ၽႅတ်ႈယုပ်ႈလူင်းၵႂႃႇ တင်ႈၸႂ်ႁဵတ်းလႆႈ မၼ်းၸင်ႇ ပုတ်းၼႆႉ ပဵၼ် ၵေႃႈပဵၼ်ဢၼ်လႂ်ၼႆႉ ဝေႇတၼႃႇပုတ်း ပေႃးၼၼ်ၵေႃႈ ပဵၼ်လူႉၽုတ်းၼႆၵေႃႈ လဵဝ် ၽႃႇတိၼ်ၼႆႉ ပဵၼ်လူႉၼႆႉ သြဝ်ႉလူင်း ၽိဝ်ၽႃႇလူင်းၵႂႃႇ တင်းတူဝ်တင်းၶိင်း ပေႃးလုမ်ႈလုမ်ႈလၢႆလၢႆၵေႃႈ သဵင်ႈဝႃႈ ဢူဝ်ႈ ဝေႇတၼႃႇပုတ်း ပဵၼ်လူႉၽုတ်း မၼ်းပဵၼ်ဢႃႈ မၼ်းၵေႃႈ ပႂ်ႉတူၺ်း တူၺ်းတူၺ်းတူၺ်းၵေႃႈ ပဵၼ်လူႉသုတ်း ဢၼ်ပဵၼ်လူႉသုတ်းၵႂႃႇပႆလူး တႅပ်းပုတ်းၵိလေႇႁႃႉ မၵ်ႉၽူဝ်ႇၼိပ်ႉပၢၼ်ႇ တၵ်းၽႅဝ်မႃးၼႆႉ လူဝ်ႇႁၼ်ပဵၼ်လူႉသုတ်းၼႆၵေႃႈ ယိမ်းယဵၼ်ၵႂႃႇၵေႃႈ ႁၼ်ႁူႉတူဝ်မႃး လူဝ်ႇ မဝ်တူဝ်မဝ်ၸႂ် သၼ်ႇပိၼ်ႇသၼ်ႇၽွၼ်း ၸွတ်ႇတင်းတူဝ် ၸူမ်းၼႃႇ ၼႂ်းၸႂ် ပိူၼ်ႈၶဝ်ႁိင်ၶျႃးတြႃး မၼ်းၵေႃႈ ၶျႃးတြႃးႁေ လုၵ်ႉလႆႈၵမ်းလဵဝ် ဝၼ်းၼၼ်ႉ ႁူဝ်ၶဝ်ႇၶတ်းၵေႃႈမီးဢႃႈ။ လူဝ်ႇလုၵ်ႉမႃး မႃးၶူပ်းဝႆႈၸဝ်ႈ ၸဝ်ႈၶႃႈ ဢၼ်ၸဝ်ႈသြႃႇဝႃႈ ဝေႇတၼႃႇပုတ်းပဵၼ်လူႉ ပုတ်းပဵၼ်လူႉသုတ်း တႅပ်းပုတ်းၵိလေႇႁၵ်ႉ မၵ်ႉၽူဝ်ႇၼိပ်ႉပၢၼ်ႇ တၵ်းၽႅဝ်မႃး ၶႃႈလႆႈၺႃးၶႃႈၵမ်းၼႆႉ ၼႆဝႃႈ။ မၼ်းၵေႃႈ ဢမ်ႇၶႂ်ႈႁၼ်ၸႂ်ၵေႃႈၼႆႉ ဝေႇတၼႃႇၼႆႉ ၶႃႈႁူႉဢၢတ်ႇလီၼႃႇမႂ်း ၼႆဝႃႈ။ ႁူႉလွင်ႈလီၼႃႇ ဝႃႈဝႃႈ ႁူႉလွင်ႈပဵၼ်ၵၼ်မႃးဢေႃႈ။ ဝေႇတၼႃႇၼႆႉ မၼ်းမိူၼ်မႃႁၢႆႉ။ ႁဵတ်းသင်မိူၼ်မႃႁၢႆႉ။ ၸဝ်ႈၶႃႈ မိူဝ်ႈၵေႃႉလဵၵ်ႉၼၼ်ႉ ပေႃးၵူဝ်မႃႁၢႆႉၼႆ ပေႃးလႅၼ်ႈပၢႆႈ မၼ်းၶႅၼ်းလမ်းၶူပ်းတိၵ်းတိၵ်းဢေႃႈ ၼႆဝႃႈ။ ၸွင်ႇၸႂ်ႈဝႃႈ။ ပေႃးဝႃႈႁဝ်းဢမ်ႇၵူဝ်မၼ်းၼႆ ႁဝ်းၵေႃႈမီးၵၢင်ႈဢွၼ်ႇႁေ မီးၶွၼ်ႉႁေ ပေႃးမႃမၼ်းမႃႁဝ်ႇ ဝူဝ်းဝူဝ်းဝူဝ်းၼႆ ႁဝ်းၵေႃႈဝႃႈ ၼႆပၼ်မၼ်းၼႆ မၼ်းၵေႃႈယေႃးၵႂႃႇၶႃႈသေ မႃတူဝ်ၼၼ်ႉ။ ဝေႇတၼႃႇၼႆႉၵေႃႈ မိူၼ်ၼႆၶႃႈ။ ပေႃးၸဵပ်းမႃး ပေႃးၶႃႈဝႃႈ ဢလူဝ်းလူဝ်း ဢလူဝ်းလူဝ်းၼႆ ၶႅၼ်းၸဵပ်းႁႅင်း၊ ပေႃးၶႃႈဝႃႈ ၼႆ မၼ်းၵေႃႈယွမ်းၵႂႃႇၶႃႈဢေႃႈ ၼႆဝႃႈ။ ၶႃႈၵေႃႈ ယိူၼ်ႉ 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 တေႃႇပေႃးတိုၵ်ႉႁေၵေႃႈ မၼ်းၵေႃႈပုတ်း ဝေႇတၼႃႇပုတ်း ပဵၼ်လူႉ ပုတ်း ပဵၼ်လူႉသုတ်း တႅပ်းပုတ်းၵိလေႇႁႃႉ မၵ်ႉၽူဝ်ႇတၵ်းၽႅဝ်မႃး ဢလူဝ်း ၶႃႈၸူမ်းၼႃႇ ၶႃႈမႃးဢုပ်ႇတြႃးၼႆႉ ၸဝ်ႈတေႃႈလဵဝ်ၵေႃႈ ပဵၼ်လူႉၼႆ ႁၢင်ႈသၼ်ႇယူႇ ယုပ်ႈယပ်ႉၶႃႈဢေႃႈ ၼႆဝႃႈ။ ပေႃးပဵၼ်ၸိူင်ႉၼႆ မၢၼ်ႇမႅၼ်ႈၼေႃႈ။ ၸွင်ႇၸႂ်ႈ ဢမ်ႇၸႂ်ႈ။ ၶိုၼ်းမႄးဝႃႈ ၸွမ်းဝေႇတၼႃႇပုတ်း ပဵၼ်လူႉပုတ်း ပဵၼ်လူႉသုတ်း တႅပ်းပုတ်းၵိလေႇႁႃႉ မၵ်ႉၽူဝ်ႇၼိပ်ႉပၢၼ်ႇ တၵ်းၽႅဝ်မႃး။ မိူဝ်ႈၼႆႉ ႁဝ်းပိူင်လူင်မၼ်း လူဝ်ႇၶတ်းၸႂ် ယိူၼ်ႉတူၺ်း ယိူၼ်ႉၵၼ် ၶၼ်ႇထီႇဝေႇတၼႃႇပုတ်း ပဵၼ်လူႉပုတ်း ပဵၼ်လူႉသုတ်း တႅပ်းပုတ်းၵိလေႇႁႃႉ မၵ်ႉၽူဝ်ႇတၵ်းၽႅဝ်မႃး ဝႃႈၼၼ်လႄႈ ၼႆႉပဵၼ်သဵၼ်ႈတၢင်းတြႃး တႃႇႁဝ်းတေႁဵတ်းသၢင်ႈႁၢင်ႈဝၢင်းၵႂႃႇ။ မိူဝ်ႈၼႆႉ ႁဝ်းၸဝ်ႈမႃးသပ်းလႅင်းၼႄပၼ် လူသီႇမဵဝ်း၊ ၶုတ်းႁူဢမ်ႇယူႇႁူမဵဝ်းၼိုင်ႈ၊ ဢမ်ႇၶုတ်းႁူယူႇႁူမဵဝ်းၼိုင်ႈ၊ ၶုတ်းၵေႃႈဢမ်ႇၶုတ်း ယူႇၵေႃႈဢမ်ႇယူႇမဵဝ်းၼိုင်ႈ၊ ၶုတ်းၵေႃႈၶုတ်း ယူႇၵေႃႈယူႇမဵဝ်းၼိုင်ႈ ၼႆၼႃႇၶႃႈ။ လူသီႇမဵဝ်းၼၼ်ႉ ဢၼ်ယူႇႁူးၼႆႉ ပွင်ႇဝႃႈမၼ်းလႆႈလွတ်ႈၽေးၶဵၼ် မီးၵိလေႇသႃႇ ၽေးၶဵၼ်ၵိလေႇသႃႇ ဢမ်ႇၵဝ်းတဝ်ႁဝ်း။ ၵွၼ်ႇႁေႃးတြႃးၼႆႉၵေႃႈ ၶဝ်ၵေႃႈၵုမ်ႇပႃးတူဝ်ၶဝ် မိူၼ်ၸိူင်ႉၼင်ႇၸဝ်ႈၼႃႇၵသေႇၼၼၼ်ႉ။ ၼႆႉပွင်ႇဝႃႈ ၼႆႉဢဝ်လွင်ႈၼိပ်ႉပၢၼ်ႇၼႃႇ မီးတီႈလႂ် မီးၶၢဝ်းလႂ်ၼၼ်ႉၼႃႇ မီးတီႈၵေႃႉဢၼ်ႁၼ်ပဵၼ်လူႉသုတ်း မၵ်ႉၽူဝ်ႇၼိပ်ႉပၢၼ်ႇၽုတ်းမႃးၼႆႉ ႁႂ်ႈလႆႈပွင်ႇၸႂ် ၶွၼ်ႇယွတ်ႈတြႃး ႁႂ်ႈၸဵဝ်းထူပ်းၺႃး တြႃးထူး တြႃးမျၢတ်ႈ တြႃးၸိူဝ်ႉ တြႃးမၢၼ်ႇၵၼ် ၶၼ်ၶၼ်ဝႆးဝႆး သေၵမ်းလူၺ်ႈတႃႉၼေႃႈ။